ယၢင်ႇၼၼ် သိုၵ်းမႃး တူၵ်းတူၺ်းယူႇယဝ်ႉလႃႈ၊ ၼႃႈတႃသူၼႆႉၵေႃႈ ဢမ်ႇပိူင်ႈၵၼ်တင်းၵဝ်ၼင်ႇၵဝ်ႇ။ ဢထဝ်ႈၼေႃႈ။ ၸဝ်ႈၸၢႆးႁဝ်း ပဵၼ်ၸိူင်ႉၼင်ႇႁိုဝ်ၶႃႈလႃႇ၊ ၶႂၢင်းပၼ်ပီႈဢသဝ်းဢၼေႃးဢိတ်းၼိုင်ႈ လႆႈမႃးတူၵ်းလိုၼ်းၸိူင်ႉၼႆ။ ဢမ်ႇပဵၼ်သင်ၼင်ႇၵဝ်ႇ၊ ဢသဝ်းဢၼေႃးသမ်ႉ ႁၢႆၵႂႃႇလႂ်မႃး၊ ၶႃႈဝႃႈ သူတၢႆတႄႉႁဝ်းယဝ်ႉၼႆ။ တူဝ်သတ်းပႅပ်ႇပိူင်ႈၸိူင်ႉၼင်ႇၶႃႈၼႆႉ မၼ်းတၢႆလႆႈငၢႆႈငၢႆႈ။ ၸဝ်ႈၸၢႆးႁဝ်း မႃးၶိုၼ်ႈၼိူဝ်လင်ၶႃႈၼႆႉ ႁဝ်းၶႃႈဢွၼ်ၵၼ်ၽႃႇယၢၼ်တီႈၼႆႈ။ ၵႂႃႇတီႈလႂ်လႃႇ။ မႃးၶႃႈလႄႈ ၶႃႈတေဢွၼ်ၸဝ်ႈၸၢႆးႁဝ်းၵႂႃႇၵူၺ်း။ ၸဝ်ႈၸၢႆးၶႂ်ႈလဝ်ႈ။ ၽီယၵ်ႉပၢၼ် ယႃႇဝူၼ်ႉၵႂၢင်ႈယူႇယဝ်ႉ၊ ၸွႆႈဢဝ်ၸဝ်ႈၸၢႆးႁဝ်း ၶိုၼ်ႈဝႆႉၼိူဝ်ၵူႇၵွၼ်ႇလႄႈ။ ဢူၺ်း။ ဢူၺ်း။ ဢူၺ်း တူဝ်ၼၵ်းလႄႈၼၵ်းယဝ်ႉဢႃႈ။ ၸွႆႈသဵင်လူး။ ၼင်ႈလွႆးလွႆးဢိတ်းၼိုင်ႈလႄႈ ၵူၼ်းၸႂ်ႉၶဝ်မီးယူႇတၢင်းၼွၵ်ႈပုၼ်ႉဢိူဝ်ႈၼႃႇ ယႃႇၼႃႇၵႂၢမ်းႁႅင်း။ သူၼွၼ်းယူႇလႄႈ ႁဝ်းတေသင်ႇၵၼ်ယႃႈယႃႈ။ ၸဝ်ႈၸၢႆးၶႃႈ၊ ၶႃႈတေဢွၵ်ႇၵႂႃႇတၢင်းၼွၵ်ႈၵမ်းၼိုင်ႈ။ ၸဝ်ႈပီႈယၵ်ႉဢွၼ်ႇ လုမ်းလႃးၸွႆႈထိုင်ၸဝ်ႈၸၢႆးႁဝ်းလီလီၼႃႈ။ သူသမ်ႉတေၵႂႃႇလႂ်။ ၶႃႈတေၵႂႃႇသွပ်ႇၶၢဝ်ႇတူၺ်းၵူၼ်းႁဝ်း ၶဝ်တေၶင်ဝႆႉယူႇတီႈလႂ် ဢၼ်ဝၼ်းၼၼ်ႉၶႃႈ ၸဝ်ႈၸၢႆး။ ပီႈတေၵႂႃႇယဝ်ႉၼႃႈ။ မူႇၸုမ်းၵႃႈလူၼ်ႇၶဝ်ၼႆႉၵေႃႈ မေႃႁၢင်ႈၶိူင်ႈၶွင်ႉၸိူင်ႉၵဝ်ႇလူး။ သူယၢမ်ႈမႃးတီႈၼႆႈယူႇတႃႇသေႇၼႆႁႃႉ ၸွင်ႇၸႂ်ႈ။ ဢူၺ်း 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 မိုဝ်းသူၼႆႉ ၼၵ်းတႄႉယဝ်ႉ။ ပေႃးဝႃႈၵူဝ်ၸဵပ်းၼႆၵေႃႈ ၵႂႃႇႁႃၼၢင်းၵူၼ်းမႃးလုမ်းလႃးသူၼႆႉ တေလီၵႂႃႇၼႃႇ။ ၼႆႉပဵၼ်ယွၼ်ႉပိူဝ်ႈသူ၊ ယွၼ်ႉပိူဝ်ႈသူ ႁဝ်းၸင်ႇလႆႈတၢင်းၸဵပ်း။ သူၵေႃႈတေလႆႈလုမ်းလႃးသႂ်ႇပၼ်ယႃႈယႃႁဝ်း။ ၸဝ်ႈၶုၼ်ၵႃႈၼူၼ်ႇၼႆႉၵေႃႈ ၸဵမ်မိူဝ်ႈၵိၼ်မိူဝ်ႈၼွၼ်း မိူဝ်ႈလုၵ်ႉမိူဝ်ႈၼင်ႈ မိူဝ်ႈယၢင်ႈမိူဝ်ႈၵႂႃႇ ပုၼ်ႈတႃႇတေသမ်ႉလိုမ်းလႆႈ ဢၼ်ၶေႃႈၵႂၢမ်း ၸဝ်ႈၸၢႆးသၢႆလၢဝ်လၢတ်ႈတေႃႇၶေႃႈၵႂၢမ်းၼၼ်ႉ သမ်ႉလႆႈငိၼ်းၶဝ်ႈၶိုၼ်ႈယူႇဢဝ်တီႈၼႂ်းႁူ လူဝူၼ်ႉၼႂ်းသဵၼ်ႈတႃသဵၼ်ႈၶေႃး ၸဝ်ႈပေႃႈထၢၼ်ႇဢမ်ႇပွင်ႇ ဢဝ်ၵူႈၶၢဝ်းယၢမ်း ယွၼ်ႉပိူဝ်ႈႁၵ်ႉသေ ၸွႆႈသႅင်မူႇယိင်းၼုမ်ႇၼုမ်ႇ ၸႂ်လႆႈၸွမ်းသဵၼ်ႈၸႂ်ဝႆႉၵူႈလွင်ႈ ၸွမ်းၼင်ႇၸႂ်လဵၵ်ႉၼၢင်းၶႂ်ႈပဵၼ်ၼၼ်ႉ ၸွမ်းယူႇဢဝ်လႆႈၵမ်တၢမ်။ ယၢမ်းမိူဝ်ႈၵိၼ်မိူဝ်ႈၼွၼ်းၵေႃႈ တေႃႇၵၢမ်ႇယူႇဝူၼ်ႉသူႇထိုင်ၵွပ်ႈၼၢင်းလဵၵ်ႉလဝ်ႈၼုမ်ႇဢဝ်ၵူႈဝၼ်းၼႃႇ။ ပဵၼ်ၸိူဝ်ႉၵေႃႈ ႁၼ်လဵၵ်ႉၼၢင်းယဝ်ႉ ၸႂ်လႆႈၸပ်းယူႇ မွၵ်ႇမုမ်ႇၵူႇလဝ်ႈၼႃႈၼူၼ်းသႂ်ၼၼ်ႉၼႄႇ။ သူၼွၼ်းလႆႈယဝ်ႉ။ ၵမ်းၵွၼ်ႇ သူသမ်ႉတေၵႂႃႇလႂ်လႃႇ။ ႁဝ်းတေဢွၵ်ႇၵႂႃႇတၢင်းၼွၵ်ႈ၊ သူၼွၼ်းယူႇတီႈၼႂ်းၶွင်ႉၼႆႉလႄႈ။ ပေႃးသူဢွၵ်ႇၵႂႃႇတၢင်းၼွၵ်ႈ ပိူၼ်ႈႁဵတ်းႁႂ်ႈထၢင်ႇပိူင်ႈသူၵွၼ်ႇဢေႃႈ။ ပဵၼ်သင်တေလႆႈထၢင်ႇပိူင်ႈ။ ၵေႃႈမိူဝ်ႈၵၢင်သူယၢမ်ႈၼွၼ်းတီႈၼႂ်းၶွင်ႉၼႆႉတႃႇသေႇ ယူႇယူႇသူသမ်ႉဢွၵ်ႇၵႂႃႇယူႇတၢင်းၼွၵ်ႈၸိူင်ႉၼႆ ပိူၼ်ႈတေထၢင်ႇပိူင်ႈယူႇၵူၺ်းဢေႃႈ။ ႁဝ်းဝႃႈတႄႉ သူမႃးၼွၼ်းႁိမ်းၶၢင်ႈႁဝ်းၼႆႉလႄႈ မၼ်းၸၢင်ႈပဵၼ်သင်လႃႇ။ ႁဝ်းၵေႃႈပဵၼ်ၽူႈၸၢႆး သူၼႆႉၵေႃႈပဵၼ်ၽူႈၸၢႆးၵူၺ်း မၼ်းၸၢင်ႈတေမီးတီႈသုမ်းဢီႈသင်။ ႁဝ်းတေလႆႈႁဵတ်းၸိူင်ႉႁိုဝ်။ ၵေႃႈမႃးၼွၼ်းႁိမ်းႁဝ်းၼႆႉလႄႈ ဢမ်ႇၼၼ်ၵေႃႈ သူၵူဝ်ၼႄႇ။ ဢေႈ ပဵၼ်သင်ဝႆႉ ၼႃႈတႃၵူဝ်ဝႆႉၸိူင်ႉၼႆလႃႇႁႃႉ။ ႁဝ်းသမ်ႉတေလႆႈၵူဝ်ႁဵတ်းသင်။ ၵေႃႈၼၼ်ႉယဝ်ႉ ႁဝ်းပဵၼ်ၽူႈၸၢႆးမိူၼ်ၵၼ် သမ်ႉတေၸၢင်ႈၵူဝ်ဢီႈသင်ယဝ်ႉလႃႇ ဢမ်ႇၸႂ်ႈၼႄႇ။ ပေႃးၸိူင်ႉၼၼ်ၵေႃႈ မႃးလႄႈ။ ၼႆႉ သုတ်းမႃးၸမ်ၸမ် တၢင်းၼႆႉလႄႈ ၵမ်းသူတေယႂ်ႇတူၵ်းယဝ်ႉၼၼ်ႉ။ ႁဝ်းၼႆႉပဵၼ်ၵူၼ်းမၼ်းႁၢႆႉဢိူဝ်ႈၼႃႇ၊ ပေႃးဝႃႈႁဝ်းဢဝ်တိၼ်ႁဝ်း မိုဝ်းႁဝ်း ၽတ်ႉယၢမ်းသူၼႆလူး သူတေလႆႈတင်းၸဵပ်းၵႂႃႇ တူဝ်ၸိူင်ႉၼႆ ဢမ်ႇၸႂ်ႈၼႄႇ။ ၵေႃႈၼၼ်ႉယဝ်ႉၼေႃႈ၊ မိုဝ်းသူလူးၼႆႉ မၼ်းႁႅင်းတႄႉဢိူဝ်ႈ၊ ယဝ်ႉၵေႃႈ ဢၢႆတူဝ်မဵၼ်ၶႅဝ်။ ၼႆႉ မၼ်းႁၢႆၵႂႃႇတၢင်းလႂ်ယဝ်ႉႁႃႉ။ လၢတ်ႈမႃးလူး။ ဢမ်ႇႁူႉၶႃႈ။ ဢွၵ်ႇၵႂႃႇတွင်းၶႂ်ႈႁႃႁႂ်ႈထူပ်း။ ဢေႃႈၶႃႈ။ ၼႆႉ ဢၢႆႈသၢႆလဝ်ႈ။ ၵူၼ်းၵိူတ်ႇ ၼွၼ်းလပ်းၵေႃႈ ထၢင်ႇတူဝ်တၢႆဢႃႈ။ တီႈမိူင်းၵႃႈလူၼ်ႇၼႆႉ တူၺ်းလိူၼ်ၼႆႉၵေႃႈ ႁၢင်ႈလီတႄႉ ၼင်ႇၵဝ်ႇလူးၼႆႉၼေႃႈ။ သူဝႃႈၸိူင်ႉၼၼ်ၼႄႇ။ ၼႆဝႃႈ တူဝ်ႁဝ်းမဵၼ်ၶႅဝ် ၶဝ်ႈမႃးၸမ်ႁဝ်းႁဵတ်းသင်။ ၼႆႉလႄႈ ႁဝ်းၼူမ်တူၺ်း။ ဢေႈ တီႈတႄႉ သမ်ႉဢမ်ႇမဵၼ်ၼင်ႇၵဝ်ႇ။ ပႅၵ်ႇပိူင်ႈတႄႉဝႃႈၼေႃႈ။ ပဵၼ်သင်လႄႈ ၼိူဝ်ႉတူဝ်သူမဵၼ်။ ႁိူၺ်း သွၵ်ႈႁႃၵေႃႉၼၼ်ႉ။ ၶဝ်သွၵ်ႈႁႃဢီႈသင်။ ၵေႃႉၼၼ်ႉယဝ်ႉ လိုၵ်ႉပေႃးပဵၼ်ၶၼ်ၼၢႆးယဝ်ႉ ၶဝ်သမ်ႉႁႃဢီႈသင်။ ဢမ်ႇၼၼ်ၵေႃႈ ၶဝ်ႁူႉဝႃႈ သူလၵ်ႉဢွၵ်ႇပၢႆႈ ၶဝ်သမ်ႉႁႃယဝ်ႉ။ ႁဵတ်းၸိူင်ႉၼႆလႄႈၼႃႇ ၶဝ်တေဢွၵ်ႇၵႂႃႇထူပ်းၸဝ်ႈၶုၼ်ၵႃႈလူၼ်ႇၵွၼ်ႇ။ သူယူႇဝႆႉယူႇတီႈၼႂ်းၶွၵ်ႈၼႆႉလႄႈ။ ဢေႃႈ ၶဝ်တေထၢမ်တၢင်းၵွၼ်ႇၼႃႇ။ တီႈၼႆႈၼႆႉ မီးၸဝ်ႈယိင်းတီႈလႂ် မႃးလိုဝ်ႈသဝ်းယူႇတီႈမိူင်းၵဝ် ဢၼ်ဝႃႈၼၼ်ႉ။ ထၢင်ႇဝႃႈ ၵဝ်ငိူဝ်ႈၼႃႇယဝ်ႉ ၽီလူးဢွၼ်ႇဢိူၺ်း။ ၵႂႃႇတွၼ်ႈႁႃတူဝ်မၼ်းမႃးလႄႈ။ ဢေႃႈ ၸဝ်ႈယိင်း။ ယႃႇပေႁွင်ႉႁဝ်းဝႃႈၸဝ်ႈယိင်း၊ ႁဝ်းဢမ်ႇလႆႈၸႂ်။ သင်ႇၵူၼ်းသူဝႆႉပႃးလႄႈၼႃႈ။ သူႁွင်ႉႁဝ်းမႃးထူပ်းၼႆႉ မီးလွင်ႈဢီႈသင်လႃႇ။ သၢႆလၢဝ်ႁၢႆၵႂႃႇယဝ်ႉ။ ဢီႈသင်ၵေႃႈ သူႁဵတ်းၸိူင်ႉႁိုဝ်ၵႂႃႇႁၢႆလႃႇ။ ပေႃးဝႃႈ ၸဝ်ႈၵဝ်ႇႁဝ်းႁူႉၼႆတႄႉ မၼ်းတေၸႂ်လမ်တႄႉယဝ်ႉ။ ၶႃႈထၢင်ႇတႄႉ တေမီးၵူၼ်းသေၵေႃႉၵေႃႉ မႃးၸွႆႈထႅမ်မၼ်းဢွၵ်ႇၵႂႃႇၸိူင်ႉၼႆ။ သူဝူၼ်ႉဝႃႈ မၼ်းပဵၼ်ၽႂ်။ ဢမ်ႇၼၼ်ၵေႃႈ သူထၢင်ႇဝႃႈပဵၼ်ႁဝ်းႁႃႉ။ ဢူဝ်ႈ ၸဝ်ႈယိင်းၶႃႈ၊ ၶႃႈၵေႃႈဢမ်ႇႁတ်းဝူၼ်ႉၸိူင်ႉၼၼ်ၼင်ႇၵဝ်ႇ။ ၸဝ်ႈယိင်းၼႆႉ ပဵၼ်လုၵ်ႈယိင်း ၸဝ်ႈတတႃႇသီႇရိ ၸဝ်ႈၶႃႈၼႄႇ။ ၸဝ်ႈယိင်းသမ်ႉတေၸိုဝ်ႈ ၸွႆႈထႅမ်ၽူႈၶဵၼ် ၸဝ်ႈပေႃႈတူဝ်ၸဝ်ႈၵဝ်ႇလႆႈ ၸိူင်ႉၼႆဢွၵ်ႇၵႂႃႇလႃႇ။ ၶဝ်ဢၢင်ႈမႃးလၢတ်ႈၸဝ်ႈယိင်း ႁႂ်ႈၽၢင်ႉတူဝ်ဝႆႉၶိုၼ်းၼၼ်ႉၵူၺ်းၼင်ႇၵဝ်ႇ။ ႁိူၺ်း ႁဝ်းလၢတ်ႈယူႇယဝ်ႉ ယႃႇပေႁွင်ႉႁဝ်းၸဝ်ႈယိင်း။ သမ်ႉတေလႆႈႁွင်ႉၸိူင်ႉႁိုဝ်လႃႇ။ ႁွင်ႉဝႃႈၸဝ်ႈၸၢႆး။ ၵွပ်ႈဝႃႈ ႁဝ်းဢမ်ႇၶႂ်ႈပဵၼ်ၽူႈယိင်း။ လီယဝ်ႉ၊ ဢမ်ႇမီးလွင်ႈသင်ထႅင်ႈယဝ်ႉ ဢမ်ႇၸႂ်ႈႁႃႉ။ ႁဝ်းတေၶဝ်ႈၵႂႃႇတၢင်းၼႂ်းၵွၼ်ႇ။ ယဝ်ႉၵေႃႈ သူၸွမ်းႁႃတူဝ်မၼ်း ႁႂ်ႈၵေႃႈထူပ်းလႄႈၼႃႈ။ ၸဝ်ႈၶၢႆလၢဝ်။ ႁၢႆၵႂႃႇတၢင်းလႂ်ယဝ်ႉ။ ၸဝ်ႈယိင်း ၶႃႈတိုၵ်ႉၶႂ်ႈမႃးမႅဝ်းသီယူႇၶႃႈၼႆႉ။ ၶႂ်ႈလၢတ်ႈၶႂ်ႈၵႂႃႇၼၼ်ႉလႄႈယဝ်ႉ ဢမ်ႇႁူႉယဝ်ႉၼႃႇႁၢင်ႈလီ။ ဢၢဝ်း ၸဝ်ႈၸၢႆးမႃးယူႇတီႈၼႂ်းၶွင်ႉၼႆႉၶႃႈ ၸဝ်ႈယိင်း။ ၵေႃႈၸႂ်ႈဢိူဝ်ႈ မိူဝ်ႈလဵဝ်ၼႆႉ ႁၢႆၵႂႃႇတီႈလႂ်ၵေႃႈ ဢမ်ႇႁူႉယဝ်ႉ။ တၢင်းမၼ်းလႆႈတၢင်းတဵဝ်းၵႂႃႇၵူၺ်း ပေႃးဝႃႈၵႂႃႇထူပ်းႁၼ်ၶုၼ်ၵႃလူင်ၶဝ်ၼႆလႄႈ မၼ်းတေလႆႈတၢႆတႄႉတႄႉၼၼ်ႉယဝ်ႉ။ တၢႆၵႂႃႇၵေႃႈလီယဝ်ႉၶႃႈၼႃႇ။ ၸဝ်ႈယိင်းၵေႃႈ တေဢမ်ႇလႆႈမႃးဢိုတ်းဢၢတ်ႇ ယွၼ်ႉပိူဝ်ႈလွင်ႈမၼ်း။ ၵူၺ်းၵႃႈဝႃႈ ၸဝ်ႈယိင်းႁဝ်း ယႃႇပေလိုမ်းၶႃႈၼႃႇ လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ။ ပေႃးဝႃႈ ၸဝ်ႈၸၢႆးၶၢႆလၢဝ်ႁူႉ ပဵၼ်လွင်ႈလၢႆးၸဝ်ႈယိင်းႁဝ်း ၶပ်ႉၶိုင်ၼႆတႄႉ ဢၼ်ႁဝ်းႁဵတ်းၸိူင်ႉၼႆ ၸွင်ႇမၼ်းၽိတ်းၼႆၼႃႇ ႁၢင်ႈလီ။ ၶဝ်ၵေႃႈဢမ်ႇဝႃႈမၼ်းၽိတ်းၼင်ႇၵဝ်ႇၶႃႈ၊ ၵွပ်ႈဝႃႈ ၽၢႆႇၼိုင်ႈၼႆႉ ပဵၼ်ၵူၼ်းမီးၵုင်ႇမုၼ်၊ ၽၢႆႇၼိုင်ႈသမ်ႉ ပဵၼ်ၵူၼ်းၵေႃႉဢၼ်ၸဝ်ႈယိင်းႁဝ်းၶႃႈ။ ၵႂႃႇတၢင်းပုၼ်ႉၶႃႈၽွင်ႈ၊ ၽေၵူၼ်းၵၼ်ႁႃ ႁႃႁႂ်ႈမၼ်းထူပ်းၼႃႇ။ မၼ်းၵေႃႈတေပဵၼ်သင်ၼင်ႇၵဝ်ႇၼႃႇ ၼႃႇႁၢင်ႈလီ။ ၸဝ်ႈဝႃႈ ၶၢႆလၢဝ်ၼႆႉ ဢမ်ႇမီးဝၼ်းႁူႉလွင်ႈဝႃႈ ႁဝ်းပဵၼ်ၽူႈယိင်း။ ယိုမ်ၸႂ်လႆႈယူႇၶႃႈႁႃႉ။ ၶႂ်ႈဝႃႈၸိူင်ႉႁိုဝ်လႃႇ။ သူဝူၼ်ႉဝႃႈမၼ်းႁူႉၼႄႇ။ ၶႃႈၵေႃႈတိုၵ်ႉဝူၼ်ႉၶၢတ်ႈၸႂ်ယူႇၶႃႈ။ မီးတူဝ်ၸဝ်ႈယိင်းႁဝ်းၵူၺ်းယဝ်ႉ ဢၼ်ႁူႉလိူဝ်သေပိူၼ်ႈ။ ၶဝ်ႈမႃးယူႇၶိုၼ်းတီႈၼႂ်းဢွမ်ႇၼႆႉလႄႈယဝ်ႉ။ ႁဝ်းလၢတ်ႈတေႃႇသူၼႆႉ ၸႂ်ဢမ်ႇလီ။ ပေႃးဝႃႈၸဝ်ႈယိင်းဢမ်ႇလၢတ်ႈတေႃႇၶႃႈ ၸဝ်ႈယိင်းႁဝ်းၼႆႉၵေႃႈ ဝူၼ်ႉၵႂၢင်ႈယူႇၵူၺ်းၼင်ႇၵဝ်ႇ။ ၶႃႈလၢတ်ႈၼႄၵေႃႈလႆႈယူႇၵူၺ်း။ ၸဝ်ႈၸၢႆးၶၢႆလၢဝ်ၼႆႉ မၼ်းဢမ်ႇၸႂ်ႈၵူၼ်းငိူဝ်ႈ မိူၼ်ၼင်ႇၸဝ်ႈယိင်းႁဝ်းဝူၼ်ႉ။ တေပဵၼ်တီႈၼႆႈၵူၺ်းဢေႃႈ ဢသဝ်းၼေႃႈ။ ၸႂ်ႈၶႃႈယဝ်ႉ ၸဝ်ႈၸၢႆး၊ ၶႃႈဝူၼ်ႉဝႃႈ တေပဵၼ်တီႈၼႆႈၵူၺ်းၶႃႈဢေႃႈ။ ဢေႃႈ ၶႂ်ႈၸဵပ်းယႂ်ႇလူးၼႆႉ။ မီးလွင်ႈသင်ႁႃႉ သိုဝ်ႉႁႃႉ။ မီးလွင်ႈၶႄႉၶဵင်ႇၵၼ်တင်းပုၼ်ႉၶႃႈၸဝ်ႈ။ ဝႃႈၸဝ်ႈၵႂႃႇယၢမ်းလဵဝ်ၼႆႉ။ လွင်ႈၼႆႉၶႃႈ မႃးတွၼ်ႈၶႃႈလႄႈ။ ဢူၺ်း လႆႈယိၼ်းၵၢၼ်ၶႄႉၶဵင်ႇၵၼ်တၢင်းၼွၵ်ႈပုၼ်ႉႁိုဝ်ၼႆႉၼႃႇ။ ႁႃႉ။ ဢူၺ်း မႆႈ မႆႈ မႆႈဝႃႈ မႆႈဝႃႈ ဢူၺ်း ဢေႃႈ လႆႈ မႃးၵေႃႈထွမ်ႇတူၺ်းၵွၼ်ႇ။ တေမီးၽႂ်မႃးၶႄႉၶဵင်ႇၵၼ်လႄႈ ၵေႃႈပဵၼ်ၸိူင်ႉၼႆ ၸဝ်ႈၵႃႇလမ်ၶဝ် ၸဝ်ႈၵႃႇလမ် ၸဝ်ႈၵႃႇလမ် ၼႆႉ ၸဝ်ႈၵႃႇလမ်ၶဝ် တေမႃးၸွႆႈႁဝ်းယဝ်ႉၼႆ ပေႃးပဵၼ်ၸိူင်ႉၼႆတႄႉ ဝႃႈ လႆႈၵိၼ်သင် တင်းဝၼ်းတင်းၶိုၼ်း တွင်ႉၵေႃႈတွင်ႉမႆႈဢႃႈၼေႃႈ။ သူဢမ်ႇလႆႈၵိၼ်သင်သမ်ႉပီႈယူႇလႃႇႁႃႉ။ မူတ်းယဝ်ႉ။ ၵျႃႉၶႅၼ်ႇယူႇတႄႉၼင်ႇၵဝ်ႇ ၸဝ်ႈၸၢႆးသၢႆလၢဝ် သူပၢႆႈလွတ်ႈဢွၵ်ႇမႃးလႆႈ ၵူၺ်းၵႃႈ ဢမ်ႇမီးဝၼ်းတေပၢႆႈပူၼ်ႉမိုဝ်းႁဝ်းလႆႈၼင်ႇၵဝ်ႇၼႃႇ။ ၵူၼ်းၸိူင်ႉႁဝ်းၼႆႉ ဢမ်ႇမီးဝၼ်းတေပၢႆႈ ပႃးတင်းသူၼၼ်ႉယဝ်ႉဝႃႈ ႁဝ်းဢမ်ႇမီးဝၼ်းတေပၢႆႈၼင်ႇၵဝ်ႇ။ သွႆႈသႅင်မေႃလၢမ်းဝႆႉၼႆႉ ဢမ်ႇၽိတ်းတႄႉၼၼ်ႉယဝ်ႉ။ သွႆႈသႅင်မေႃ မၼ်းၵပ်းၵၢႆႇသင်လွင်ႈၼႆႉလႃႇႁႃႉ။ ၵေႃႈမၼ်းၸင်ႇၸႂ်ယွၵ်ႇလႅၼ်သူ ႁႂ်ႈမႃးၶမ်ၶွင်ႈယူႇတီႈၼႆႈၼၼ်ႉၼႃႇ။ မၼ်းၵေႃႈဢမ်ႇၵႃးသူၵေႃႉလဵဝ်ၵူၺ်း၊ ၵူၺ်းၵေႃႈ သူႁူၵ်းၵေႃႉၼႆႉၵေႃႈ ထုၵ်ႇၶင်ဝႆႉယူႇတီႈၼႂ်းၶွၵ်ႈ ၸိူင်ႉၼႆဢေႃႈ။ ဢႃႈ ၸဝ်ႈၸၢႆး ယႃႇပေယုမ်ႇၶဝ်လႆႈငၢႆႈငၢႆႈၶႃႈ။ ၵူၼ်းၸိူင်ႉၼင်ႇၶဝ်ၼႆႉ ပဵၼ်ၵူၼ်းၶီႈၸႅတ်ႈၶီႈလႅၼ်။ ယုမ်ႇဢမ်ႇယုမ်ႇတႄႉ ဢမ်ႇႁူႉယဝ်ႉ။ လွင်ႈတႄႉၼႆႉၵေႃႈ ပဵၼ်လွင်ႈတႄႉ ပၢႆႈပူၼ်ႉလွတ်ႈလႆႈၼင်ႇၵဝ်ႇ။ ၶႂ်ႈလႆႈၵမ်းလဵဝ်။ ပဵၼ်လွင်ႈဢီႈသင်။ ၸဝ်ႈၵႃႇလုၼ်ႇ ၸႂ်ႉၵွၼ်ႇယွၵ်ႇၵူၼ်းမီးတၢင်းၽိတ်းလႆႈၶႃႈဢေႃႈ။ သၢႆလၢဝ် ဢၼ်ႁဝ်းႁဵတ်းၼႆႉ ၽိတ်းယူႇႁႃႉ ၼၢင်းႁၢင်ႈလီ။ ဢမ်ႇမီးၽႂ်ဝႃႈၽိတ်းၼင်ႇၵဝ်ႇၶႃႈ။ ၵွပ်ႈဝႃႈ ၽၢႆႇၼိုင်ႈၼႆႉ ပဵၼ်ၵူၼ်းမီးၵုင်ႇမုၼ်၊ ၽၢႆႇၼိုင်ႈၼႆႉသမ်ႉ ပဵၼ်ၵေႃႉဢၼ်ၸဝ်ႈယိင်းၶႃႈ။ ၵဝ်လူဝ်ႇလႆႈပဵၼ်ၸႂ်ၽၢႆႇပေႃႈႁဝ်းၵူၺ်းယဝ်ႉ။ ၸဝ်ႈယိင်းသွႆးသႅင်မူႇၼႆႉၵေႃႈ တေႃႇၵႃႈဝူၼ်ႉယွၼ်ႇပွင်ႇၶမ် သဵၼ်ႈၸႂ်သဵၼ်ႈၶေႃး လဵၵ်းလဝ်ႈၼုမ်ႇဢဝ်တႄႉယၢမ်းလဵဝ်။ ၼႂ်းသဵၼ်ႈၸႂ်ၵေႃႈ တေႃႇၵႃႈပွတ်းတၢၼ်ႇ မိူၼ်မုၵ်ႉၾႆးမႆႈပဵဝ်ႁၢင်ႈ။ တေဝႃႈၽၢႆႇၼိုင်ႈၼႆႉ ပဵၼ်ဝႆႉၸဝ်ႈပေႃႈမီးၵုင်ႇမုၼ် တီႈႁၢင်ႈႁဝ်းဝႆႉၼႆႉၵေႃႈ တေႃႇၵႃႈႁိုဝ်ၶႂ်ႈပဵၼ်လွင်ႈတူၵ်းသုမ်း။ တေဝႃႈၸုမ်းၸဝ်ႈၸၢႆးသၢႆလၢဝ် သမ်ႉပဵၼ်ပီႈၼၢင်းလၵ်းလမ်ႁၵ်ႉၼၵ်းယူႇ ဢဝ်ၵူႈၶိုၼ်းၵူႈဝၼ်းၼႃႇ။ ဢၼ်လွင်ႈတၢင်းမႆႈဢူၵ်းမႆႈၸႂ်ၼႆႉ ၽႂ်ၵေႃႈႁိုဝ်တေႃႇပဵင်းလဵၵ်းလဝ်ႈၼုမ်ႇၽၢင်ၸိုၼ်းၼူၼ်းသႂ်ယဝ်ႉလႃႈ။ ပီႈဢသၢၵ်ႈၼေႃႈ ဢဝ်ပုၼ်ႈၽွၼ်းတၢင်းၼႆႉ ႁဝ်းတေၸွႆႈယၵ်ႉဢွၼ်ႇၵူၺ်း။ ဢဝ်ၵၢင်ၸႂ်ၸဝ်ႈၸၢႆးဝႃႈၵႂႃႇၶႃႈလႄႈ ၶႃႈတေဢဝ်ပုၼ်ႈၽွၼ်းတၢင်းၼႆႉၵူၺ်းၶႃႈ ၸဝ်ႈၸၢႆးႁဝ်း တွင်းၸႂ်ၶႃႈလႃႈ။ ဢေႃႈ တေၵႂႃႇလႆႈလႃႈ တူၺ်းၸႂ်ပီႈဢဝ်ၼႃႈ ၵႂႃႇဢမ်ႇလႆႈ။ မႃး ၵႂႃႇၸွမ်းႁဝ်း။ တေၵႂႃႇလႂ်။ ၵေႃႈပၢႆႈၼၼ်ႉၼႃႇ။ ဢမ်ႇၼႃႇ။ ပဵၼ်သင်လႃႇ။ ႁၼ်ယဝ်ႉဢမ်ႇၸႂ်ႈၼႄႇ။ လွၵ်းလၢႆးသွႆႈသႅင်မူႇ ၶပ်ႉၶိုင်ၶႅမ်ႉလႅပ်ႈ ၸိူင်ႉႁိုဝ်ဢၼ်ဝႃႈၼၼ်ႉ။ ၸွင်ႇမၼ်းၸႂ်ႈတီႈၼႆႈႁႃႉ။ ၸႂ်ႈ။ ဢၼ် ဢၼ်သူထၢမ်ၼႆႉထုၵ်ႇယဝ်ႉ။ ဢၼ်ႁဝ်းႁဵတ်းၸိူင်ႉၼႆၵေႃႈ ယွၼ်ႉပိူဝ်ႈႁဝ်းၶႂ်ႈႁူႉလွင်ႈသူၶပ်ႉၶိုင်ၵူႈၸိူဝ်ႉၵူႈလွင်ႈၼၼ်ႉ။ ပွႆႇႁဝ်း။ ဢမ်ႇလႆႈငိၼ်းၼႄႇ သွႆႈၶႅင်မူၸိူဝ်ႉ သူပွႆႇမၼ်းၼႆ။ ပေႃးဝႃႈၵၢၼ်ငၢၼ်းပွၵ်ႈၼႆႉၶႅမ်ႉလႅပ်ႈ ၸဝ်ႈတသသီႇရိ တေယုၵ်ႉယွင်ႈမၼ်းၼၢင်း တေပွႆးပၢင်ၶႅပ်ႇတင်းႁဝ်းဢေႃႈ။ ၸွင်ႇသူႁူႉၼႄႇ ၵူၼ်းၼၢင်းၼႆႉ ပဵၼ်သူးတွၼ်ႈတႃႇၵဝ်ဢေႃႈ။ မီးဝၼ်းမၼ်း မႃး ပေႃးဝႃႈၶႂ်ႈလႆႈၼႆၵေႃႈ မႃးၸွမ်းႁဝ်းလႄႈ။ တေပၢႆႈၵႂႃႇလႂ်လႃႇႁႃႉ ၸဝ်ႈၸၢႆးသၢႆလၢဝ်။ ဢိူဝ်ႈ မႃးလႄႈ ဢွၼ်ၵၼ်ၵႂႃႇ ၸဝ်ႈၽီယၵ်ႉ ၸဝ်ႈၼၵႃး ၸဝ်ႈၵႃလူၼ်ႇ ႁႃႉ ၸိုဝ်ႈၵေႃႈႁၢင်ႈလီတႄႉၼင်ႇၵဝ်ႇလူးၼႆႉ။ ဢိူဝ်ႈ ၵႂႃႇမႃးၵႂႃႇ ယႃႇပေမႃးၸိူဝ်ႉတူဝ်မၼ်း။ မိုၼ်းတႃၵႂႃႇယဝ်ႉ မႃးလႄႈ ႁဝ်းလူဝ်ႇဢွၼ်ၵၼ်ၵႂႃႇ။ ပုၼ်ႉၼႆႉ ဝၢၼ်ႈမိူင်းၸဝ်ႈၵၢၼ်လူၼ်ႇဢၼ်ဝၢင်း ႁဝ်းယႃႉလူႉလႅဝ်ပႅတ်ႈတင်းသဵင်ႈတင်းမူတ်းယဝ်ႉ။ ပႃးတင်းၵေႃႉမၼ်ႈသူ ၸဝ်ႈၵၢၼ်လူၼ်ႇၼၼ်ႉၵေႃႈတၢႆယဝ်ႉ။ ၸဝ်ႈၸၢႆးၶႃႈ။ ႁဝ်းတေမိူဝ်းတၢင်ႇလၢတ်ႈၼႄၸဝ်ႈပီႈဝႃႈ မိူင်းၵႃႇလူၼ်ႇပင်းမူတ်းယဝ်ႉ။ ယဝ်ႉၵေႃႈ ၼၢင်းသွႆႈသႅင်မူဝ် ဢမ်ႇပႆႇတၼ်းလႆႈတေၵွႆးပၢင်ၶႅၵ်ႇပဵၼ်မႄႈမၢႆႈၵႂႃႇယဝ်ႉ။ ပေႃးထူပ်းၶၢဝ်ႇ ႁဝ်းတေၵႂႃႇၸွမ်း။ ပေႃးဝႃႈထူပ်းႁၼ်ၵၼ် ၸွမ်းတႃႈၸွမ်းတၢင်းၼႆ ႁဝ်းတေႁွင်ႉၵၼ် မိူဝ်းဝၢၼ်ႈမိူင်းမိူင်း။ ဢဝ် ပဵၼ်သင်ၶႃႈလႃႇ ၸဝ်ႈၸၢႆး။ ၵေႃႈ မိူဝ်ႈလဵဝ်ၼႆႉ ၸဵပ်းႁဝ်းၵေႃႈႁၢႆယဝ်ႉ။ ဢိူဝ်ႈ ၸဝ်ႈၼၢင်းသႃႇဝတီႇၶႃႈလူး။ ၸဝ်ႈၼၢင်းဢသႃႇဝတီႇသူၼႆႉ တေပဵၼ်တွၼ်ႈတႃႇႁဝ်းႁိုဝ်၊ ဢမ်ႇၼၼ်ၵေႃႈ တေပဵၼ်တွၼ်ႈတႃႇတသသီႇရိ။ ဢူၺ်း ၸဝ်ႈၸၢႆးႁဝ်းၼႆႉ တိုၵ်ႉမႃး ထၢင်ႇၽိတ်းထၢင်ႇပိူင်ႈၼိူဝ်ၸဝ်ႈၼၢင်းဢသႃႇဝတီႇယူႇလူးၼႆ။ ဢၢႆႈၽီယၵ်ႉသီႇၼႃႇ တႃႇႁႃမႃးလၢတ်ႈၵႂၢမ်းလၢႆၶေႃႈၵူၺ်း ၸႂ်ႈၼႄႇ။ ဢူၺ်း ၶီႈပႅတ်ႉတႅၼ်းတႄႉဝႃႈ။ ၸဝ်ႈၸၢႆးႁဝ်းၶႃႈ ၶႃႈၸဝ်ႈယူႇလီၶႃႈ။ မီးသူၵူၺ်းၼႆႉ မႃး ႁဝ်းၵေႃႈမႃးယူႇၵူၺ်း မႃးတွင်ႈတၵ်ႉၵၼ်ယူႇ သမ်ႉပေႃးလႆႈမႃးၵႂႃႇယဝ်ႉၼႆၼႆႁႃႉ။ ၸဝ်ႈၸၢႆးႁဝ်းၶႃႈ ၸွမ်းၼင်ႇဢၼ်ၶႃႈပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉ မိူဝ်ႈလဵဝ်ၶႃႈႁွင်ႉၸဝ်ႈၸၢႆးသၢႆလၢဝ် ပွၵ်ႈမႃးၶိုၼ်းယဝ်ႉၶႃႈ။ မၼ်းၸဝ်ႈၵေႃႈ လႆႈၽေးလီယူႇ။ ၼွင်ႉသၢႆလၢဝ်။ ၸဝ်ႈပီႈၶႃႈ၊ မိူဝ်ႈလဵဝ်ၼႆႉ မိူင်းၵႃႇလူၼ်ႇ လူႉလႅဝ်မူတ်းယဝ်ႉ၊ ၵိုတ်းယူႇ တပ်ႉသိုၵ်းပွတ်းတႂ်ႈၶဝ်ၵူၺ်း။ ပေႃးဝႃႈႁဝ်းၶၢမ်ႈပူၼ်ႉၼၼ်ႉ တေႁွတ်ႈထိုင်မိူင်းၶဝ်ယဝ်ႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈဢွၼ်ၵၼ်ပွၵ်ႈမိူဝ်းဝၢၼ်ႈမိူင်းယဝ်ႉ။ ပဵၼ်သင်ၶႃႈ။ ၸဝ်ႈပီႈၼၢင်းၶႃႈလူး။ ၸဝ်ႈပီႈၼၢင်းသူ ဢသႃႇဝတီႇၼႆႉ မၼ်းၽွမ်ႉၸႂ်တေပၢႆႈပၢၼ်ၶႅင်ႇ ၸွမ်းတသႃႇသီႇလီယဝ်ႉ။ ၸဝ်ႈပီႈ ပဵၼ်သင်လႄႈ ၸဝ်ႈပီႈယုမ်ႇ။ တၢမ်တူဝ်မၼ်းၼၢင်းလူင်းမႃး ၸွမ်းတသႃႇသီႇလီ မႃးၵိူဝ်ႉဝႃႈပီႈ သေပွၵ်ႈမိူဝ်းၵႂႃႇၶိုၼ်း။ ၸဝ်ႈပီႈၶႃႈ ထူပ်းႁၼ်ပွၵ်ႈလဵဝ်ၵူၺ်း ပဵၼ်သင်လႄႈ ၸဝ်ႈပီႈယုမ်ႇၶႃႈလႃႇ။ ၽီယၵ်ႉၸိူင်ႉၼင်ႇၶဝ်ၼႆႉ ၶီႈပႅတ်ႉလႅၼ် ယုမ်ႇ မိူဝ်ႈတီႈမိူင်းၵၢၼ်လူၼ်ႉၼႆႉၵေႃႈ ၶဝ်ၺွပ်းလႆႈႁဝ်း ယွၼ်ႉပိူဝ်ႈဝႃႈ လွၵ်းလၢႆးမၼ်းၶပ်ႉၶိုင်ၼၼ်ႉယဝ်ႉ။ မၼ်းၼၢင်းႁူႉယဝ်ႉၼႄႇ လွင်ႈဝႃႈႁဝ်းၺွပ်းလႆႈ မၼ်းပွမ်တူဝ်မႃးဝႃႈၼၼ်။ ၶဝ်ထၢင်ႇဝႃႈႁဝ်းငိူဝ်ႈၼႃႇသေ ဢမ်ႇႁူႉၸွမ်းလွၵ်းလၢႆးၶဝ်ၶပ်ႉၶိုင် ပၢႆယွၵ်ႇလႅၼ်ဢဝ်ၵူၼ်းႁဝ်း ၵႂႃႇတီႈတပ်ႉသိုၵ်းၽၢႆႇတႂ်ႈပုၼ်ႉ မိူဝ်ႈလဵဝ်တေထူပ်းၽေးၶဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉပၼ်လႃႈ။ ၸဝ်ႈတႄႉၼႆႉ ၸဝ်ႈသႅင်မူဝ်။ ႁဝ်းၼႆႉပဵၼ်လုၵ်ႈၸဝ်ႈပေႃႈတသႃႇသီႇလီ။ ပေႃးဝႃႈမီးၵူၼ်းမႃးႁဵတ်းႁၢႆႉတေႃႇၸဝ်ႈပေႃႈႁဝ်း တေမႃးယၢႆႉဝၢၼ်ႈမိူင်းႁဝ်းလူးလႅဝ် သူသမ်ႉတေႁႂ်ႈႁဝ်းႁဵတ်းၸိူင်ႉႁိုဝ်။ ယိၼ်းယွင်ႈၸႂ်ၶႃႈၼႄႇ ၸဝ်ႈပီႈ။ ၽီယၵ်ႉၸိူင်ႉၼင်ႇၶဝ်ၼႆႉ မေႃပွမ်တူဝ် တူၺ်းၵွၼ်ႇလူး။ ႁၼ်ယူႇဢမ်ႇၸႂ်ႈတူဝ်တႄႉ ၸၢင်ႈတိုၵ်ႉမႃးပွမ်တူဝ်ယူႇၸိူင်ႉၼႆ။ ၸဝ်ႈၸၢႆးႁဝ်းၶႃႈ ယႃႇပေၵူမ်ႈထၢင်ႇၽိတ်းထၢင်ႇပိူင်ႈၼိူဝ်ၸဝ်ႈၼၢင်းဢသႃႇဝတီႇ ၸိူင်ႉၼင်ႇၼႆၶႃႈ။ ပေႃးဝႃႈၸဝ်ႈၼၢင်းဢသႃႇဝတီႇ တေပႂ်ႉပၢင်ၶႅၵ်ႇတွၼ်း တသႃႇသီႇလီၼႆတႄႉ ပဵၼ်သင်လႄႈ တသႃႇသီႇလီၼႆႉသမ်ႉ မႃးၶတ်းၶႂၢင်သဵၼ်ႈတၢင်းႁဝ်းယူႇ ၸိူင်ႉၼင်ႇၼႆၶႃႈလႃႇ။ ဝူၼ်ႉတူၺ်းလီလီၶႃႈလႄႈ ၸဝ်ႈၸၢႆးႁဝ်း။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ႁဝ်းၶႃႈပေႃးႁွတ်ႈဝၢၼ်ႈႁွတ်ႈမိူင်းယဝ်ႉၶႃႈဢေႃႈ။ သွႆႈသႅင်မူဝ် ပဵၼ်သင်လႄႈ သူပွမ်တူဝ်ပဵၼ်ၽူႈၸၢႆး။ ၵေႃႈ ႁဝ်းလႆႈၸႂ်ပွမ်တူဝ်ၸိူင်ႉၼႆလူး။ ၶႂ်ႈၸႂ်ႉမီးၵူၼ်းငိူဝ်ႈသေယဝ်ႉ ယုမ်ႇဝႃႈႁဝ်းၼႆႉပဵၼ်ၽူႈၸၢႆး ၸွႆႈဢမ်ႇလႆႈ။ သူထၢင်ႇယူႇႁႃႉ ဝႃႈႁဝ်းဢမ်ႇႁူႉဢၼ်တၢင်းဢၼ်ဝႃႈၼႆႉ။ ၸဝ်ႈပီႈၶႃႈ တေဝႃႈၸိူင်ႉႁိုဝ် ပေႃးၶႃႈႁွင်ႉၸဝ်ႈလိင်းလႅင်သေယဝ်ႉ ၶိုၼ်းမိူဝ်းတွပ်ႇၶၢဝ်ႇတူၺ်းတီႈမိူင်းၵၢင်ႁၢဝ်ၶဝ်ၼၼ်ႉ။ ၼွင်ႉတေပႆသင်။ ၵႂႃႇတွပ်ႇတူၺ်း ႁႂ်ႈပေႃးလႆႈႁူႉလွင်ႈတႄႉမၼ်းၶႃႈဢေႃႈ။ လွၵ်းလၢႆးၽီယၵ်ႉၶဝ် တေႁဵတ်းႁၢႆႉၸိူင်ႉၼင်ႇႁိုဝ်။ ၸဝ်ႈပီႈၶဝ်သမ်ႉ ၵႂႃႇတီႈတပ်ႉသိုၵ်းပွတ်းတႂ်ႈပုၼ်ႉ ႁွင်ႉၸဝ်ႈပႆႇသဵင်ႈၶၢဝ်းယၢမ်းၼမ်ယဝ်ႉ။ မၼ်းၼၢင်းလူး။ မၼ်းၼႆႉ ၶီႈပႅတ်ႉၶီႈလႅၼ်ၼႃႇ၊ မီးၶႃႈၵူၺ်းယဝ်ႉ ႁူႉတၼ်းဢၼ်တၢင်းမၼ်း။ ပေႃးဝႃႈ ၸဝ်ႈပီႈတေႁွင်ႉၵႂႃႇပႃးၼႆတႄႉ တေသဵင်ႈၶၢဝ်းယၢမ်းလၢႆလၢႆၵူၺ်းၶႃႈဢေႃႈ။ ၵွပ်ႈၼၼ် ၶႃႈတေႁွင်ႉမၼ်းၵႂႃႇ။ ၸဝ်ႈပီႈၵေႃႈ ဝူၼ်ႉၸိူင်ႉၼၼ်ယဝ်ႉ။ လီယဝ်ႉၼႃႇ၊ ႁဝ်းၽႄတၢင်းၵၼ် မိူဝ်ႈၽုၵ်ႈၼႆႉ ဢွၵ်ႇၶၢဝ်းတၢင်း။ ပူၼ်ႉတီႈမၼ်းၼႃႇၶႃႈယဝ်ႉ။ မိူဝ်ႈလဵဝ်ၼႆႉ ၸဝ်ႈၶုၼ်ၵႃလူၼ်ႇၶဝ်ၼႆႉၵေႃႈ ႁၢင်ႈႁႅၼ်းၶႄႉၶဵင်ႇ ထိုင်တီႈၶဝ်သမ်ႉပေႃးလႆႈတၢႆၵႂႃႇ တင်းၸိူဝ်ႉတင်းၶိူဝ်းၸိူင်ႉၼင်ႇၼႆ။ ထႅင်ႈလွင်ႈၼိုင်ႈ ၸဝ်ႈယိင်းႁဝ်းသမ်ႉ ယႃႇပေလၢတ်ႈ လုၵ်ႈဢွၼ်ႇ ဢမ်ႇမီးတၢင်းလၵ်းလီၸိူင်ႉၼင်ႇၼႆ။ ၵဝ်သင်ႇသွၼ်မၼ်းမႃး သမ်ႉပေႃးထိုင်မိူဝ်ႈလဵဝ်ၼႆႉယဝ်ႉ။ တင်းၵႂႃႇပဵၼ်ၸႂ် ၽူႈၶဵၼ်ယူႇၸိူင်ႉၼင်ႇၼႆ ၵဝ်ၶၢၼ်ႉႁၼ်တႄႉယဝ်ႉ။ ၸဝ်ႈၸၢႆးႁဝ်းၶႃႈ တီႈတဵင်ႈၼၢင်းၽီယၵ်ႉဢွၼ်ႇၼႆႉ မေႃဝိၼ်ယူႇၸႂ်ၶႃႈၼႄႇ။ ၸႂ်ႈယူႇ၊ မၼ်းမႃးယူႇၸွမ်းႁဝ်းႁိုင်ႁိုင်သေယဝ်ႉၵေႃႈ မၼ်းၵေႃႈၶၢၼ်ႉတေဝိၼ်ၸိူင်ႉၼၼ်ၵူၺ်းယူဝ်ႉ။ ႁဝ်းဢမ်ႇၸႂ်ႈၵူၼ်းၶီႈၶၢၼ်ႉၼႃႇ။ ပေႃးၸိူင်ႉၼၼ်ၵေႃႈ ယူႇၸွမ်းႁဝ်းတီႈၼႆႈလႄႈ။ ၶႂ်ႈၶေႃ ၶဵဝ်သမ်ႉပေႃးၶႂ်ႈသွၼ်ဢဝ်ၼႆ။ ၸဝ်ႈၸၢႆးႁဝ်းၵႂႃႇဝႃႈ သိုဝ်ႉၸိူင်ႉၼၼ် ၸဝ်ႈၼၢင်းသွႆႈသႅင်မူဝ် တေသိုဝ်ႉမေႃယူႇယဝ်ႉၶႃႈလႃႇ ၸဝ်ႈၸၢႆးႁဝ်း။ ၼႆႉ ပေႃးဝႃႈၶႂ်ႈၸဝ်ႈၸၢႆးႁဝ်းၶဝ်မေႃယူႇၼႆၵေႃႈ သူယႃႇပေသူပ်းၼမ် ယႃႇပေႁုၼ်ႉၶူဝ်ၼၼ်ႉၼႃႇ ၸဝ်ႈၼေႃႈ။ ၼေႃႈတီႈၶႃႈၸဝ်ႈႁဝ်း မၼ်းၸႂ်ႈသဵၼ်ႈတၢင်းမိူင်း မိူင်းၵၢင်ႁၢဝ်တီႈၶႃႈ။ ၵဝ်ႁူႉယူႇ ၵဝ်တေၵႂႃႇတီႈတပ်ႉသိုၵ်းပွတ်းတႂ်ႈ။ မိူဝ်ႈလဵဝ်ၼႆႉ ၶဝ်ပေႉသိုၵ်းၵႃႇလူၼ်ႇသေယဝ်ႉ ပဵၼ်ၸိူင်ႉၼႆၵေႃႈ ၶဝ်တေၵႂႃႇတီႈသိုၵ်းပွတ်းတႂ်ႈႁဝ်းၼၼ်ႉၵူၺ်းယဝ်ႉ။ ၵဝ်တေပွႆႇႁႂ်ႈတပ်ႉသိုၵ်းပွတ်းတႂ်ႈႁဝ်းၼႆႉ လူႉသုမ်းၵႂႃႇဢမ်ႇလႆႈၵူၺ်းလႃႈ။ ၸဝ်ႈပေႃႈႁဝ်းဢမ်ႇယူႇ ဢမ်ႇမီးၽႂ်တေၶၢမ်ႈပူၼ်ႉလႆႈ ၵႃႇထႃႇၸဝ်ႈပေႃႈႁဝ်းၼင်ႇၵဝ်ႇ။ သူပဵၼ်လုၵ်ႈ သူႁူႉလွၵ်းလၢႆးမၼ်းၸႂ်ႈၼႄႇ။ သင်ဝႃႈႁဝ်းႁူႉသေတႃႉၵေႃႈ ထိုင်တၢႆၵေႃႈ ႁဝ်းဢမ်ႇမီးဝၼ်းတေလၢတ်ႈ။ သူၼႆႉ ၼႃႈလီႁႅမ်တၢႆတႄႉၼၼ်ႉယဝ်ႉ။ ၸဝ်ႈၸၢႆးႁဝ်းၶႃႈ ဢွၼ်ၵၼ်ပၢႆႈၵႂႃႇၵမ်းၼိုင်ႈၶႃႈလႄႈ။ ၶႃႈတေၵေႃႈၶပ်ႉၶိုင်တူၺ်းၵူၺ်း တေလႆႈဢမ်ႇလႆႈ ဢၼ်ဝႃႈၼၼ်ႉ ၵမ်းၵူၺ်းၵေႃႈ တေလႆႈႁူႉယူႇၶႃႈ။ မႃးလႄႈ။ ႁဝ်းလၢတ်ႈယူႇယဝ်ႉ ဢမ်ႇယုမ်ႇလူး။ ဢမ်ႇမီးၽႂ်တေႁဵတ်းႁၢႆႉၵႃႇထႃႇဢၼ်ၼႆႉလႆႈၼင်ႇၵဝ်ႇ။ မီးႁဝ်းၵေႃႉလဵဝ်ၵူၺ်း တေႁဵတ်းလႆႈ။ လၢတ်ႈယဝ်ႉ ဢမ်ႇယုမ်ႇၵႂၢမ်းႁဝ်း။ ၵူၼ်းငိူဝ်ႈ ငိူဝ်ႈသေဢမ်ႇၵႃး သူလႆႈတိုဝ်ႉတႄႉၼၼ်ႉယဝ်ႉ။ ၵေႃႈၼၼ်ႉယဝ်ႉၼေႃႈ။ ပေႃးဝႃႈသူမႃးပဵၼ်မေးႁဝ်းယဝ်ႉ ပေႃးမီးလုၵ်ႈမႃး လုၵ်ႈႁဝ်းတေဢမ်ႇငိူဝ်ႈမိူၼ်ၸိူင်ႉၼင်ႇႁဝ်း၊ မၼ်းတေလႅတ်းမိူၼ်ၸိူင်ႉၼင်ႇသူ။ ၵူၼ်းငိူဝ်ႈယဝ်ႉ။ ႁႃး သဵင်လၵ်းထႅင်ႈၶႃႈလႄႈ ၸဝ်ႈၸၢႆး ဢသဝ်းလွင်ႈယိၼ်းၶႃႈ။ ဢမ်ႇမီးၼၢင်းယိင်းတီႈလႂ် မႃးၼႄးၽူဝ်ၸဝ်ႈၵဝ်ႇဝႃႈ ပဵၼ်ၵူၼ်းငိူဝ်ႈၸိူင်ႉၼင်ႇၼႆ။ သူၼႆႉ ဢလူဝ်ႇလႆႈသင်ႇသွၼ်မီးထႅင်ႈတင်းၼမ်တႄႉယဝ်ႉ။ ၶၢႆလၢဝ်ၵူၼ်းငိူဝ်ႈ ပႂ်ႉတူၺ်းၵွၼ်ႇၼႃႈ၊ ႁဝ်းတေထိူဝ်သူပ်းသူသေယဝ်ႉ တိင်ႇၵိၼ်ၵမ်းလဵဝ်။ ၽၢင်ႉတူဝ်သူလီလီၵူၺ်းလႃႈ။ လႆႈတူၺ်းၸဝ်ႈယိင်းၶွႆႈသႅင်ႁူဝ်ၼႆႉ လႅပ်ႈတီႈၸႂ်လမ်လိူဝ်ၸဝ်ႈၸၢႆးႁဝ်းတႄႉၼင်ႇၵဝ်ႇလူးၼႆ။ ၸဝ်ႈၸၢႆးႁဝ်း ၶဝ်ႈၵႂႃႇတႄႉ ၶဝ်ႈၵႂႃႇလႆႈယူႇၶႃႈ။ ပေႃးတသ်ႉသီႇရိ မႃးၵဵပ်းပၼ်တႄႉ ဢမ်ႇမီးတၢင်းဢွၵ်ႇ။ ပေႃးဝႃႈမီးတၢင်းၶဝ်ႈ ၵူၺ်းမၼ်းတေလႆႈမီးတၢင်းဢွၵ်ႇမၼ်းၼၼ်ႉယဝ်ႉ။ ဢိူဝ်ႈ လီယဝ်ႉၼႃႈ၊ သူပွၵ်ႈမိူဝ်းဢွၼ်တၢင်းၵွၼ်ႇလႄႈ၊ ႁဝ်းတေယူႇတီႈၼႆႈၵမ်းၼိုင်ႈ။ ၼေႃႈ လီၶႃႈ။ ၸဝ်ႈၸၢႆးႁဝ်း ၽၢၼ်ႇလူင်ဢိတ်းၼိုင်ႈ၊ ၶႃႈႁဝ်းတေပွၵ်ႈမိူဝ်းၶိုၼ်းသေ ပိုတ်ႇထွမ်ႇၶၢဝ်ႇၸဝ်ႈၸၢႆးယူႇၵူၺ်းၶႃႈ။ လီယဝ်ႉ။ ဢႃႈ ၸဝ်ႈၸၢႆးႁဝ်း ၶပ်ႉၶိုင်ၸိူင်ႉၼႆတႄႉ တေမီးလွၵ်းလၢႆးၶပ်ႉၶိုင်တၢင်ႇၼွင်ႉယူႇၶႃႈယဝ်ႉၼႆ။ ၵွပ်ႈၼၼ်လႄႈ ၸွင်ႇၸႂ်ႈမၼ်းပွၵ်ႈမိူဝ်းဢွၼ်တၢင်း။ ႁင်းႁူႉၸႂ်ၵၼ်လီၼႃႇၼေႃႈ။ ၶႃႈႁဝ်းၼႆႉ လူင်းမႃးမိူင်းၵူၼ်းၼႆႉၵေႃႈ တႃႇတေမၼ်ႈၸႂ်ၸဝ်ႈၸၢႆးႁဝ်း ၵူႈၸိူဝ်ႉၵူႈလွင်ႈယူႇၵူၺ်းၶႃႈလူး။ ဢၼ်ၶႃႈႁဝ်းၸွမ်းၼႆႉ မီးထႅင်ႈလိူဝ်သေၼႆႉထႅင်ႈၵွၼ်ႇၶႃႈဢေႃႈ ၸဝ်ႈၸၢႆးႁဝ်း။ လွင်ႈဢီႈသင်လႃႇ ၵႂၢမ်းမႃးလႄႈ။ လွင်ႈဢၼ်ၸဝ်ႈၸၢႆးႁဝ်း လၢတ်ႈတေႃႇၸဝ်ႈယိင်းသွႆႈသႅင်မူဝ် မိူဝ်ႈၵႆႈၼၼ်ႉ ပဵၼ်ၼႂ်းၵၢင်ၸႂ်ၸဝ်ႈၸၢႆးႁဝ်း လၢတ်ႈဢွၵ်ႇမႃးၵူၺ်း ၸႂ်ႈၶႃႈၼႄႇ။ ႁင်းႁူႉၵူႈလွင်ႈၼႃႇ ၵူၺ်းၵႃႈ သူဢမ်ႇႁူႉႁၼ်လႆႈ ၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ။ เทพศิลป์ อินทรจักร อาจหาญแกร่งกล้าดั่งดาวพยัคฆ์ เทพศิลป์ อินทรจักร สองเจ้าสมุทรจากแดนสวรรค์ อลังการ จักร อาจหาญแรงกล้าดังเจ้าพยัคฆ์ เทพศิลป์ ဢမ်ႇမီးၽႂ်ႁူႉ ဢၼ်ႁဝ်းမႃးတီႈၼႆႈ ယဝ်ႉၵေႃႈ ႁဝ်းဢမ်ႇၶႂ်ႈႁႂ်ႈၽႂ်ႁူႉ။ သူယႃႇပေလိုမ်းၼႃႈ ႁဝ်းၼႆႉ ၸဝ်ႈပေႃႈလိုပ်ႈႁဝ်းလူင်းၵႂႃႇမိူင်းၵၢင်ႁၢဝ်ယဝ်ႉ။ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႈ ႁဝ်းၵေႃႈလိုမ်းၵႂႃႇ ႁဝ်းၵုမ်ႇယိၼ်းၸူမ်း ဢၼ်သူမႃးလၢတ်ႈၼႄႁဝ်းၼႆႉၵူၺ်း။ သူတႄႉ ၵုမ်ႇယိၼ်းၸူမ်းယူႇ။ မီးႁဝ်းၼႆႉၵူၺ်းယဝ်ႉ လႆႈတိူဝ်ႉၸႂ် လႆႈၶၢမ်ႇၸႂ်ယူႇၸိူင်ႉၼႆ။ မိူဝ်ႈလဵဝ်ၼႆႉ တပ်ႉသိုၵ်းႁဝ်းၼႆႉၵေႃႈ လူႉသုမ်းမူတ်းယဝ်ႉ ၵိုတ်းယူႇတီႈတပ်ႉသိုၵ်းပွတ်းတႂ်ႈၵူၺ်း။ ႁဝ်းတိူဝ်ႉၸႂ်ၸွမ်းတႄႉယဝ်ႉ။ သူတိူဝ်ႉၸႂ်ၼႆႁႃႉ။ မီးႁဝ်းၼႆႉၵူၺ်း ဢၼ်တေလႆႈတိူဝ်ႉၸႂ် တေလႆႈသုမ်းၵူႈၸိူဝ်ႉၵူႈလွင်ႈ ပႃးတင်းၸဝ်ႈပေႃႈႁဝ်း ယဝ်ႉၵေႃႈ ဝၢၼ်ႈမိူင်းႁဝ်းၵေႃႈ တေလႆႈလူႉသုမ်း။ ႁဝ်းလၢတ်ႈလႆႈၶႃႈၼႆႉၵူၺ်းယဝ်ႉၼႃႇ။ ၸႂ်ႈၸၢင်ႈမူဝ် သူတေယုမ်ႇႁဝ်းႁႃႉ ဢမ်ႇယုမ်ႇတႄႉ ႁဝ်းဢမ်ႇႁူႉၼင်ႇၵဝ်ႇ။ ႁဝ်းၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်လွင်ႈသုၵ်ႉယုင်ႈမႃးၸိူင်ႉၼင်ႇၼႆ။ သင်ၸိူဝ်ႉဝႃႈ ႁူၼ်ၶၢဝ်းယၢမ်းလႆႈၶိုၼ်းၼႆတႄႉ ႁဝ်းမိူဝ်းပဵၼ်မွၵ်ႇဢသႃႇဝတီႇ တီႈမိူင်းၽီမိူၼ်ၵဝ်ႇ တင်းတႄႇလီလိူဝ်သေၼႆႉၵွၼ်ႇ ၵူႈၵေႃႉၵေႃႈ တေဢမ်ႇလႆႈယၢပ်ႇၸႂ်။ ဢသႃႇဝတီႇ သူၵေႃႈဢမ်ႇၽိတ်းၼင်ႇၵဝ်ႇ။ သိုၵ်းႁၢၼ်ပႆယၢမ်းၼၼ်ႉၼႆတႄႉ ထၢင်ႇတေပဵၼ်တီႈၶဝ်ၶင် ၸဝ်ႈၼၢင်းဢသႃႇဝတီႇၵူၺ်းယဝ်ႉၼႆ။ ၼၢင်းယိင်းၵေႃႉၼႆႉ ထၢင်ႇတႄႉတေပဵၼ်ၼၢင်းမႁေႇသီႇ ၸဝ်ႈတသသီႇလီၵူၺ်းယဝ်ႉၼႆ။ တူၺ်းၼႃႈတႃတႄႉ ႁၢင်ႈလီႁၢင်ႈလဝ်း လွင်ႈတူၺ်းၼမ်ႉၸႂ်ၼႆႉ တေမိူၵ်ႈလိူင်ႇတီႈၼၼ်ႈယဝ်ႉ။ တသသီႇလီ ဝူၼ်ႉတွပ်ႇဝူၼ်ႉတႅၼ်း ၵဝ်တေတွပ်ႇတႅၼ်းတၢင်လႂ်။ တသသီႇလီ ၵမ်းၼႆႉတႄႉ မႂ်းတေလႆႈၶၢမ်ႇဝူတ်ႈတၢင်ႇၶိုၼ်းယဝ်ႉ။ ၼွင်ႉ ၼွင်ႉဢိူၺ်း လုၵ်ႈလႄႈ။ ၸဝ်ႈပီႈ ၸဝ်ႈပီႈမႃးထိုင်မိူဝ်ႈလႂ်ၶႃႈ။ ဢမ်ႇပေႃးႁိုင်ၼႆၵူၺ်းၼင်ႇၵဝ်ႇၼႃႇ။ တူၺ်းၼႃႈတႃၸဝ်ႈပီႈပႅၵ်ႇပိူင်ႈတႄႉယဝ်ႉ။ ပဵၼ်ၸိူင်ႉၼင်ႇႁိုဝ်ဝႆႉလႃႇ ၼႃႈတႃၸဝ်ႈပီႈပႅၵ်ႇပိူင်ႈ။ လႆႈတူၺ်းၼႃႈၸဝ်ႈပီႈၼႆႉ ၼႃႈလီဢၢႆ ယဝ်ႉၵေႃႈၼႃႈလီႁၵ်ႉတႄႉယဝ်ႉ။ ၼႆႉပွၵ်ႈမိူဝ်းသဝ်းတႄႉယဝ်ႉ။ ၸဝ်ႈၼၢင်းႁဝ်းႁႃဢီႈသင်ၶႃႈလႃႇ။ ၸဝ်ႈပီႈႁဝ်းဢွၵ်ႇၵႂႃႇမိူဝ်ႈလႂ်။ ႁႃး ၽႂ်လႂ်ၶႃႈလႃႇ။ ၵေႃႈၸဝ်ႈပီႈတသသီႇလီၼၼ်ႉၼႃႇ ဢမ်ႇႁူႉၼႄႇ။ ၸဝ်ႈၼိူဝ်ႁေႃႁဝ်းပွၵ်ႈမႃးၶိုၼ်းယဝ်ႉၶႃႈၼႆ။ သူယွင်ႇယဝ်ႉၼႄႇ။ ၸဝ်ႈပီႈမႃးၼွၼ်းတီႈၶွင်ႉႁဝ်း မိူဝ်ႈၶမ်ႈဝႃးၸိူင်ႉၼႆၼႆႉ သူဢမ်ႇႁၼ်။ တႃသူမွတ်ႇတင်းသဵင်ႈယဝ်ႉယူႇၼႆႁႃႉ။ ႁဝ်းၶႃႈဢမ်ႇႁၼ်တႄႉၶႃႈဢေႃႈ။ ၶႃႈၼၢင်းၵေႃႈဢမ်ႇႁၼ်တႄႉၶႃႈဢေႃႈ။ ႁဵတ်းၸိူင်ႉႁိုဝ်ပဵၼ်လႆႈလႃႇၼႆႉ။ ၸဝ်ႈပီႈမႃးၼွၼ်းတီႈၼႂ်းၶွင်ႉႁဝ်း သူသမ်ႉဝႃႈဢမ်ႇႁူႉဢမ်ႇႁၼ်။ ဢမ်ႇၼၼ်ၵေႃႈ ၸဝ်ႈၼၢင်းႁဝ်းတူၺ်းၽိတ်းၶႃႈယဝ်ႉ။ ၼႄႇ သူဝူၼ်ႉဝႃႈႁဝ်းယွင်ႇသေယဝ်ႉၵေႃႈ ၼၢင်းၽၼ်ႁၼ်ၸိူင်ႉၼၼ်ၼႄႇၼႆႁႃႉ။ ၸဝ်ႈၼိူဝ်ႁူဝ်သူလူး။ ၼႃႇတီႈၶႃႈ ၸဝ်ႈၼိူဝ်ႁူဝ်ၶႃႈ မီးၶႃႈ။ ဢမ်ႇၸႂ်ႈ။ ၸႂ်ႈတီႈၶႃႈၼေႃႈ ၸဝ်ႈၼၢင်းၶႃႈ။ ပေႃးဝႃႈၸဝ်ႈၼိူဝ်ႁူဝ် ဢမ်ႇမီးၼႆ မၼ်းမုၼ်းပဝ်ႇၵႃႇထႃႇဝႆႉ ပေႃးမၼ်းပွၵ်ႈမႃးၵေႃႈ ဢၼ်မုၼ်းပဝ်ႇၵႃႇထႃႇၼႆႉ ႁၢႆၵႂႃႇၵမ်းလဵဝ်တီႈၶႃႈ။ ပေႃးၸိူင်ႉၼၼ် မိူဝ်ႈဝႃးဢၼ်ၵဝ်ႁၼ်ၼႆႉ တေပဵၼ်ၽႂ်လႃႇၼႆ။ อาหารแปลงปลา ၸႂ်ႈၼႃႇၶႃႈ။ ပႅၵ်ႇပိူင်ႈတႄႉယဝ်ႉဝႃႈ ပဵၼ်တေႃႇထိုင်ယၢမ်းလဵဝ်ယဝ်ႉ ပဵၼ်သင်မူႇၵူၼ်းၸိူဝ်းၼႆႉ မၵ်းတီႈၼႆႈလႃႇ။ ၼေႃႈတီႈၶႃႈ ၸဝ်ႈႁဝ်း မၢင်ၽဝ်ႇၶဝ်ႁူႉၸဝ်ႈႁဝ်းမႃးတီႈၼႆႈလႄႈ ၶဝ်တေပွၵ်ႈမိူဝ်းမိူင်းတၢင်ႇႁၢဝ်ၵေႃႈ ပဵၼ်လႆႈၶႃႈဢေႃႈ ၸဝ်ႈႁဝ်းၶႃႈ။ မၼ်းဢမ်ႇပဵၼ်လႆႈ။ ပေႃးဝႃႈၶဝ်ဢမ်ႇၶၢမ်ႈပူၼ်ႉတပ်ႉသိုၵ်းပွတ်းတႂ်ႈႁဝ်းၼႆႉတႄႉ ၶဝ်ဢမ်ႇမီးဝၼ်းတေၶိုၼ်းမိူဝ်းမိူင်းၵၢင်ႁၢဝ်လႆႈၼၼ်ႉယဝ်ႉ ၸဝ်ႈပေႃႈၶႃႈ။ ဢမ်ႇၼၼ်ၵေႃႈ ၶဝ်ပႂ်ႉၶေႃႈမၼ်ႈၵႅၼ်ႇၵၼ်သေ တူၺ်းသေလွင်ႈၶႃႈယဝ်ႉ။ ၼေႃႈတီႈၶႃႈ ၸဝ်ႈႁဝ်း မိူဝ်ႈလဵဝ် ဢမၢတ်ႈၽယၵ်ႉၵုင်ႇမၢၼ်ႇ ၶႂ်ႈမႃးထွမ်ႇဝႃႈၸိူင်ႉၼင်ႇၼႆၶႃႈဢေႃႈ။ ပွႆႇမၼ်းမႃးထူပ်းမိူဝ်ႈလဵဝ်လႆႈ။ ဢေႃႈ လီၶႃႈ ၸဝ်ႈႁဝ်း။ လုၵ်ႈၼွင်ႉၸဝ်ႈၵုင်ႇမၢၼ်ႇ မၼ်းမႃးႁဵတ်းသင်တီႈၼႆႈ မီးလွင်ႈဢီႈသင်ၵေႃႈဢမ်ႇႁူႉ။ ဢေႃႈ တီႈၶႃႈ ၸဝ်ႈႁဝ်း မိူဝ်ႈလဵဝ် မီးလွင်ႈသင် လၢတ်ႈမႃးလႄႈ။ ၸဝ်ႈၸၢႆးသၢႆလၢဝ်လႄႈ မူႇၸုမ်းမၼ်း ၶိုၼ်ႈမိူဝ်းမီးတီႈမိူင်းၵၢင်ႁၢဝ်ပုၼ်ႉယဝ်ႉ တီႈၶႃႈ ၸဝ်ႈႁဝ်းၶႃႈ။ ႁႂ်ႈမၼ်းပႂ်ႉတေႃႇထိုင်တၢႆလႃႈ။ ပေႃးဝႃႈၵဝ်ဢမ်ႇပွၵ်ႈမိူဝ်းၶိုၼ်းမိူင်းၵၢင်ႁၢဝ်လႆႈတႄႉ ဢမ်ႇမီးၽႂ်ၶဝ်ႈလႆႈၼႂ်းမိူင်း။ ဢမ်ႇၵႃးၶၼၢၼ်ႉၵူၺ်းၶႃႈ။ မီးလွင်ႈသင်သင်ၼႃႇႁႃႉ။ ဢေႃႈ ၸဝ်ႈယိင်းသွႆးသႅင်မူဝ်ၵေႃႈပႃး ၵွပ်ႈၼၼ် ၸဝ်ႈယိင်းသွႆးသႅင်မူဝ်တႄႉ ၶဝ်ႈမိူဝ်းတၢင်းၼႂ်းမိူင်းလႆႈယဝ်ႉၶႃႈ ၸဝ်ႈႁဝ်းၶႃႈ။ လႃႈလီႈလႃႈ။ ၸႂ်ႈတႄႉတႄႉတီႈၶႃႈၼေႃႈ ၸဝ်ႈႁဝ်း။ ၶိုၼ်းၵမ်းလဵဝ်ၼႃႈ ယႃႇပေလၢတ်ႈ ၵဝ်ဢမ်ႇၶႂ်ႈငိၼ်း။ တူၺ်းတီႈၼၼ်ႈၵွၼ်ႇၶႃႈလူး ၸဝ်ႈ။ ဢေႃႈ ၼၼ်ႉပဵၼ်လုၵ်ႈၼွင်ႉၸဝ်ႈၵုင်ႇမၢၼ်ႇ ၸႂ်ႈၶႃႈၼႆ ၸဝ်ႈၶႃႈ။ ဢေႈ ၶဝ်ၼႆႉပဵၼ်မူၵ်ႉသွင်ႁူဝ်တႄႉဝႃႈ ပွင်ႇၶႃႁဝ်းလွင်ႈၼိုင်ႈ ပွင်ႇၶႃပုၼ်ႉလွင်ႈၼိုင်ႈ။ ႁူၺ်း။ မိူၼ်ၼင်ႇၼွင်ႉသၢႆလၢဝ်လၢမ်းၼႆႉ ၽိတ်းတႄႉယဝ်ႉ။ ၶမ်ႈၶိုၼ်းၼႆႉ ပေႃးဝႃႈ တသသီႇရိ ပွၵ်ႈမိူဝ်းၶိုၼ်းတီႈမိူင်းၵၢင်ႁၢဝ် ႁဝ်းတေၶပ်းထိုင် တပ်ႉပွတ်းတႂ်ႈလႆႈၵမ်းလဵဝ်။ ဢေႃႈၶႃႈ။ ၵူဝ်ၸဝ်ႈၸၢႆးသၢႆလၢဝ်ၶဝ် ထူပ်းၽေးတီႈၼိူဝ်ပုၼ်ႉၵူၺ်းၶႃႈ ၸဝ်ႈႁဝ်းၶႃႈ။ ၼွင်ႉသၢႆလၢဝ်ၼႆႉၵေႃႈ တေဢမ်ႇႁဵတ်းသင်ၼင်ႇၵဝ်ႇ။ ၸူဝ်ႈၵႃႈမၼ်းပႆႇထူပ်းႁၼ်ႁဝ်းၸိူင်ႉၼႆ။ ၸဵပ်းၸႂ် ၸဵပ်းၸႂ်တႄႉဝႃႈ။ ဢူၺ်း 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 ပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ။ ဢူၺ်း မၼ်းပဵၼ်တီႈလွင်ႈလီဢၢႆၼႃႇ။ သတ်းပႅၵ်ႇပိူင်ႈၸိူင်ႉၼင်ႇႁဝ်းၼႆႉ ပေႃးႁဝ်းၵႄႈၶဵင်ႇပိူၼ်ႈတႄႉၵေႃႈ ပိူၼ်ႈယၢပ်ႇၶၢင်ၸိူင်ႉၼႆၵူၺ်း။ မိူဝ်ႈလဵဝ်ၼႆႉ ႁဝ်းမိူၼ်ၼင်ႇသိူဝ်သေ ပိူၼ်ႈၶင်ႁဝ်းဝႆႉၸိူင်ႉၼႆၵူၺ်း။ ဢူၺ်း ထွမ်ႇၵွၼ်ႇ ထွမ်ႇၵွၼ်ႇလူး။ ဢူၺ်း ၵႃႈၼၼ်ႉၼႃႇ မၼ်းတႄႉၼၼ်ႉယဝ်ႉ ဢူၺ်း တၢၼ်ႇႁူႉလွင်ႈတၢင်းမၼ်းသင်သေ။ ဢူၺ်း ပေႃးလၢတ်ႈတေႃႇမၼ်းၼႆတႄႉ မၼ်းၵေႃႈတေႁူႉလွင်ႈတၢင်းမၼ်းၼင်ႇၵဝ်ႇၼႃႇ။ ႁဝ်းလူဝ်ႇလႆႈသွၵ်ႈသႅပ်ႇၵၼ်ၸိူင်ႉၼႆၵူၺ်းယဝ်ႉ။ ၼႄႇၼႄႇ သူထၢင်ႇဝႃႈ ႁူၵဝ်ၼူၵ်ႇၸိူင်ႉၼႆၼႄႇၼႆႁႃႉ။ ၵဝ်ၼႆႉၵေႃႈ မီးႁူၵူၼ်းယူႇ ထၢင်ႇဝႃႈၵဝ်ဢမ်ႇႁူႉ ထၢင်ႇဝႃႈၵဝ်ဢမ်ႇငိၼ်းၸိူင်ႉၼႆၼႄႇႁႃႉ။ ဢူၺ်း ဢေႈ မၼ်းၸႂ်ႈႁူၵူၼ်း ပဵၼ်ႁူၸၢင်ႉ တေမႃးႁူႉၼႄႇ။ ဢေႃႈ ဢူၺ်း ၵေႃႉပဵၼ်ထိပ်ႇၵၼ်ၼႆၵေႃႈ ဝၼ်းၼိုင်ႈတေလႆႈထိပ်ႇၵၼ်ၶိုၼ်းယူႇၵူၺ်းၼင်ႇၵဝ်ႇ။ ဢူၺ်းယႃႇ ဢူၺ်း ၼႆဝႃႈ ဢၼ်ၵေႃႉၶၢၼ်ႉမၼ်းၶၢၼ်ႉယိၼ်းတေပိူၼ်ႈၼႆႉ ပႅတ်ႈလၢႆတႄႉဝႃႈ လၢတ်ႈၵႂႃႇႁူႉလွင်ႈႁူႉတၢင်းၸိူင်ႉၼင်ႇၼႆၼႆႉ ဢူၺ်း ၶဝ်ၶႂ်ႈတူမ်ႇၸႂ်တႄႉဝႃႈ ဢူၺ်း ၶဝ်ႁဵတ်းသင်ၵၼ်ၼႃႇၼၼ်ႉၼႃႇ။ ၼေႃႈ တီႈၶႃႈ ၶဝ်ၽိတ်းၵၼ်ၶႃႈ။ ၶဝ်ၽိတ်းၵၼ် တႄႇသေမိူဝ်ႈၶၢင်ႈဝႆႉၼၼ်ႉၶႃႈယဝ်ႉၸဝ်ႈ။ ၶႂ်ႈယဝ်ႉၶဝ်လႄႈၼႃႇ။ ၵူၺ်းၵႃႈ သူလူဝ်ႇလႆႈပႂ်ႉတူၺ်းဝႆႉလီလီ။ ၼေႃႈ တီႈၶႃႈ။ ၽွမ်ႉၸႂ်တႃႇၶၢဝ်းတၢင်းၵၼ်ယဝ်ႉၼႄႇ။ ၶႃႈ ၸဝ်ႈၸၢႆးႁဝ်း။ ၼေႃႈ တီႈၶႃႈ ၸဝ်ႈၸၢႆးႁဝ်း။ ၼေႃႈ တီႈၶႃႈ ၸဝ်ႈၸၢႆးႁဝ်း။ မီးလွင်ႈသင်လႃႇ ႁူဝ်သိုၵ်း။ ပဵၼ်လွင်ႈသုၵ်ႉယုင်ႈယႂ်ႇယဝ်ႉၶႃႈဢေႃႈ။ ပဵၼ်လွင်ႈတၢင်းဢီႈသင်။ မူႇၵူၼ်းၶဝ်ၼႆႉ ၶဝ်ႈမႃးတိုၵ်းတီႈၼႂ်းတပ်ႉသိုၵ်းႁဝ်းယဝ်ႉၶႃႈ။ ဢီႈသင်ၵေႃႈ။ ဢူၺ်း ၸဝ်ႈၸၢႆးမႃးၸွႆႈႁဝ်းယဝ်ႉ။ ၸဝ်ႈၸၢႆးၸွႆႈႁဝ်းၶႃႈ။ ၸဝ်ႈၸၢႆးႁဝ်းဢိၼ်းၶႃႈ။ ဢူၺ်း ၸွႆႈႁဝ်း။ เทพศรี ၽၢၼ်ႇတူဝ်ဢိၼ်းၶႃႈ ၸဝ်ႈၸၢႆး။ พยัคฆ์เทพสิงห์อินทรจักร สองทัพจากแดนสวรรค์ ลังกาอาวุธพิเศษ ไม่มีใครกล้าจะมาเทียมทาน พระสิงห์ส่งมา ปราบมาร ส่งวิญญาณลงโลกัณฑ์ จตุรพักตร์ เจ้ายักษ์มีฤทธิ์อำมหิต แดนสวรรค์ ใช้เปลวไฟทำลาย ဢူၺ်း လွၼ်ႉယဝ်ႉ လွၼ်ႉယဝ်ႉ ၵမ်းၼႆႉ ယိၼ်းၸူမ်းတႄႉဝႃႈ။ ဢူဝ်ႈ ယိၼ်းၸူမ်းတႄႉၶႃႈ ၸဝ်ႈၸၢႆးႁဝ်း ၸဝ်ႈၶႅင်ႁဝ်းၶႃႈ ၸိူင်ႉၼႆ ယႃႇပေၶႃႈယဝ်ႉ ႁဝ်းလူဝ်ႇၵႂႃႇၸွႆႈၽီလိင်းလမ်ၵွၼ်ႇၼေႃႈ။ ဢေႃႈ တီႈၶႃႈ ၸဝ်ႈၸၢႆးႁဝ်း။ ဢူၺ်း။ แกร่งกล้าดั่งเจ้าพยัคฆ์ เทพสิน อินทรจักร สองชาติ ၸွင်ႇၸၢႆးသၢႆလိူၼ်။ ယၵ်ႉၶသီႇရိ ဢၼ်ႁဝ်းလူဝ်ႇလႆႈတိုၵ်းၼႆႉ မီးတပ်ႉပွတ်းတႂ်ႈၼႆႉၵူၺ်းဢေႃႈ။ ၵျႃႉၶႅၼ်ႇတႄႉယဝ်ႉ သူႁွတ်ႈမႃးတေႃႇထိုင်တပ်ႉသိုၵ်းပွတ်းတႂ်ႈယဝ်ႉ။ ပေႃးဝႃႈၵျႃႉၼႆၵေႃႈ ၶႃႈမၼ်းပူၼ်ႉၵွၼ်ႇလႄႈ။ လႆႈယူႇၵူၺ်း။ ႁူၺ်း။ ႁၢင်ႈလီတႄႉဝႃႈ။ မၼ်းၸိုဝ်ႈၶူင်းလီဢွၵ်ႇမႃး။ ဢေႃႈ တပ်ႉသိုၵ်းပွတ်းတႂ်ႈတႄႉ တႅၵ်ႇယၢႆႈမူတ်းယဝ်ႉ။ ႁဝ်းၶႃႈတေသိုပ်ႇဝႆႉၸိုဝ်ႈထႅင်ႈၶႃႈ ၸဝ်ႈၸၢႆးႁဝ်း။ ႁဝ်းလူဝ်ႇလႆႈမႄးတူဝ်ႁဝ်းဢေႃႈ။ ႁႂ်ႈၼွင်ႉသၢႆလၢဝ်ပေႃးလႆႈႁၼ်။ ပေႃးၸိူင်ႉၼၼ် ႁဝ်းၸင်ႇၶိုၼ်းမိူဝ်းတီႈမိူင်းၵၢင်ႁၢဝ်။ ၸဝ်ႈၸၢႆးႁဝ်းၶႃႈ လႆႈလွင်ႈတၢင်းၸိူင်ႉၼင်ႇႁိုဝ်မႃးလႃႇႁႃႉ။ ဢေႃႈ မိူဝ်ႈလဵဝ်ၶႃႈလႆႈတွပ်ႇတႅၼ်းတၢင်ၸဝ်ႈၸၢႆးသၢႆလိူၼ်ယဝ်ႉၶႃႈ။ တွပ်ႇတႅၼ်းၸိူင်ႉၼင်ႇႁိုဝ်လႃႇႁႃႉ ၸဝ်ႈလိင်းလႅင်။ တူၺ်းၼႃႈတႃယုမ်ႉယုမ်ႉယႃႉယႃႉၸိူင်ႉၼႆ ႁႂ်ႈႁဝ်းလႆႈႁူႉဢိတ်းၼိုင်ႈလႄႈ လႆႈၼႆႁႃႉ။ ဢိူဝ်ႈ ၵမ်းၵေႃႈတေလႆႈႁူႉယူႇၵူၺ်း။ ၽီယၵ်ႉဢွၼ်ႇတူဝ်ၼၼ်ႉလူး ပဵၼ်ၸိူင်ႉႁိုဝ်လႃႇ ၸွင်ႇသူထူပ်းႁၼ်မၼ်း။ သူပဵၼ်ၽႂ် ပဵၼ်သင်လႄႈ ၶဝ်ႈမႃးထိုင်တီႈၼႆႈၼႆႉႁႃႉ။ လႆႈမႃးလူး။ ဢမ်ႇတၼ်းလူဝ်ႇထၢမ်သင် ၶွင်ႉတူဝ်မႃးၵွၼ်ႇ သူႇၸဝ်ႈဢမၢတ်ႈ ၵမ်းလဵဝ်ၼၼ်ႉယဝ်ႉ။ လုၵ်ႉ လုၵ်ႉ လုၵ်ႉၵမ်းလဵဝ်။ မီးၵူၼ်းမႂ်ႇ မီးၵူၼ်းမႂ်ႇ ၶဝ်ႈမႃး ထမ်းလႄႈ ထမ်းလႄႈ။ ၵူၼ်းႁၢႆႉၶဝ်ႈမႃး ၵူၼ်းႁၢႆႉၶဝ်ႈမႃး ယႃႇပေပၼ်လွတ်ႈ။ လႃႈမႃး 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 လႃႈမႃး။ ယႃႇပေတူင်ႉ။ ယႃႇပေႁဵတ်းသင်ႁဝ်းၼႃႇ။ ယႃႇပေပွႆႇသဵင် ႁႂ်ႈၵူၼ်းတၢင်းၼွၵ်ႈလႆႈႁူႉ။ ပေႃးဢမ်ႇၼၼ် သူတေထူပ်းၽေးၶဵၼ်ယဝ်ႉ။ ၸဝ်ႈၼၢင်းမႁေႇသီႇၶႃႈ၊ ၸဝ်ႈၼၢင်းမႁေႇသီႇ။ ၸဝ်ႈၼၢင်းႁဝ်းၶႃႈ။ ယႃႇႁႂ်ႈၶဝ်လႆႈထၢင်ႇပိူင်ႈ။ ၸဝ်ႈၼၢင်း မီးလွင်ႈသင်သေ မႃးႁွင်ႉႁဝ်း ၶမ်ႈၶိုၼ်းလိုၵ်ႉၸိူင်ႉၼႆ။ ဢေႃႈ ၽူႈပၼ်ၽၵ်းတူႁဝ်း ႁႂ်ႈႁဝ်းလႆႈၶဝ်ႈၵမ်းၼိုင်ႈၶႃႈလႄႈ။ ႁဝ်းၶႂ်ႈၼွၼ်း ယႃႇပေမႃးၶုၵ်းယုမ်ႇၶၢဝ်းယၢမ်းႁဝ်းလူး။ ဢေႃႈ ဢမၢတ်ႈၶႂ်ႈမႃးထူပ်းၼႆၶႃႈဢေႃႈ။ ဢမၢတ်ႈၵေႃႉလႂ်လႃႇ ႁတ်းမႃးထူပ်းႁဝ်းၸိူင်ႉၼႆ။ ႁဝ်းတေၵႂႃႇလၢတ်ႈၼႄၸဝ်ႈပီႈၵွၼ်ႇၼႃႈ။ ဢေႃႈ ၸဝ်ႈဢမၢတ်ႈၶႃႈ၊ ၸဝ်ႈၼၢင်းမႁေႇသီႇၼႆႉ မၼ်းၸႂ်လမ်တႄႉၼၼ်ႉၶႃႈယဝ်ႉ။ ယဝ်ႉၵေႃႈ မၼ်းပႆႇထၢမ်ဝႃႈ ဢမၢတ်ႈၵေႃႉလႂ် ႁတ်းမႃးထူပ်းမၼ်း ၵၢင်ၶမ်ႈၵၢင်ၶိုၼ်းၼႆၵွၼ်ႇၶႃႈ။ ၵေႃႈယဝ်ႉလႄႈ ပေႃးၼၼ်ၵေႃႈ သိုၵ်းႁၢၼ် ၵႂႃႇၸပ်းၶႂ်ႈႁႃတူဝ်မၼ်းႁႂ်ႈထူပ်း။ ဢေႃႈၶႃႈ။ သူတင်းသွင်ၵေႃႈ မိူၼ်ၵၼ်ယဝ်ႉ၊ လူဝ်ႇလႆႈၽၢၼ်ႉတူဝ်။ မိူဝ်ႈလဵဝ်ၼႆႉ ၽူႈၶဵၼ်ၶဝ်ႈမႃးတီႈမိူင်းၵၢင်ႁၢဝ်ႁဝ်းယဝ်ႉ၊ ၵႂႃႇလၢတ်ႈၼႄ ၸဝ်ႈၼၢင်းမႁေႇသီႇ သူပႃးသေလႄႈ။ ပွႆႇႁဝ်းလႆႈယဝ်ႉ။ ပွႆႇၵေႃႈလႆႈယူႇ၊ ၶႂၢင်းၵၼ်ဢိတ်းၼိုင်ႈ။ ဢမ်ႇပဵၼ်သင်၊ ႁဝ်းၼႆႉပဵၼ်ၵူၼ်းမိူၼ်ၵၼ်။ ၸိုဝ်ႈႁဝ်းႁွင်ႉဝႃႈ ၼၢင်းၸၼ်ႇတႃႇ၊ ပဵၼ်ၼၢင်းမႁေႇသီႇ ၸဝ်ႈၵသၢတ်ႈသီႇရိ၊ ႁဝ်းပဵၼ်ၵူၼ်းဝဵင်းၼင်ႇၵဝ်ႇ။ ၸဝ်ႈၸၢႆးသၢႆလၢဝ် ႁဝ်းယၢမ်ႈထူပ်းႁၼ်ၵၼ်ပွၵ်ႈၼိုင်ႈယဝ်ႉ။ သူတွင်းလႆႈယူႇ ဢမ်ႇၸႂ်ႈၼႄႇ။ တွင်းလႆႈယူႇၵူၺ်း။ သူၼႆႉ ႁတ်းႁၢၼ်တႄႉယဝ်ႉ၊ ႁတ်းႁွတ်ႈမႃးတီႈၼႂ်းႁၢင်ႈႁေႃႁဝ်းၸိူင်ႉၼႆ။ ၸႂ်ႈယဝ်ႉ၊ တေပဵၼ်ၸဝ်ႈၸၢႆးသၢႆလၢဝ်ၼႆႉၵူၺ်း ပွမ်တူဝ်ၸဝ်ႈပီႈႁေ မႃးႁႃႁဝ်းၶမ်ႈၶိုၼ်းၼၼ်ႉ။ ႁဝ်းထၢင်ႇဝႃႈပဵၼ်ၽႂ်လႂ်ၼႃႇ။ ၸဝ်ႈၸၢႆးသၢႆလၢဝ်ၼႆႉၵေႃႈ ႁၢင်ႈလီတႄႉၼင်ႇၵဝ်ႇလူးၼႆႉ။ ၸွင်ႇၶဝ်ယွမ်းလႆႈၼႄႇ၊ မၼ်းပဵၼ်ၽႂ်ၸွင်ႇသူႁူႉ။ ဢေႃႈ ဢမ်ႇပႆႇယွမ်းလႆႈၶႃႈ။ မိူဝ်ႈလဵဝ်ၼႆႉ ၸႂ်ႉသိုၵ်းႁၢၼ်လႄႇႁႃ သမ်ႉပေႃးၸွတ်ႇပေႃးၸေးၼင်ႇၵဝ်ႇၶႃႈဢေႃႈ။ ၸႂ်ႈၶႃႈဢေႃႈ။ ၼႃႈႁၢင်ႈလီ ၵႂႃႇၸွပ်ႇၶၢဝ်ႇပၼ်ႁဝ်းဢိတ်းၼိုင်ႈၼႃႈ။ ၵူၼ်းဢဝ်ၶဝ်ၸွမ်းႁႃယူႇၼၼ်ႉ ၸွင်ႇမၼ်းတေၸႂ်ႈၵူၼ်းႁိုဝ် မိူၼ်ၼင်ႇႁဝ်းထၢင်ႇယူႇၼၼ်ႉ။ ပေႃးဝႃႈၸႂ်ႈၶႃႈလူး တေႁဵတ်းၸိူင်ႉႁိုဝ် ၶႃႈတေလႆႈၸွႆႈထႅမ်ၶႃႈၼႄႇ။ ႁဝ်းလၢတ်ႈဝႃႈၵႂႃႇၼႆၵေႃႈၵႂႃႇလႄႈ၊ ယႃႇပေမႃးထၢမ်ၵႂၢမ်းယၢဝ်းယူႇ။ ပေႃးၸိူင်ႉၼၼ် ၶႃႈတေဢဝ်ၸႂ်ၶႃႈ တႅပ်းတတ်းသဵၼ်ႈၸႂ်။ ၸိူင်ႉႁိုဝ်ၵေႃႈဢမ်ႇႁူႉယဝ်ႉ၊ ၸဝ်ႈယိင်းႁဝ်းၼႆႉ ႁၢင်ႈမီးလွင်ႈသိူင်ႇသိမ်းၼႃႇၸိူင်ႉၼၼ်။ ၵူၼ်းမိူဝ်ႈဢၼ်ၸဝ်ႈယိင်းႁဝ်းဝႃႈၼၼ်ႉ ပဵၼ်ၽႂ်ၶႃႈလႃႇ။ မၼ်းဢမ်ႇၸႂ်ႈလွင်ႈသူ၊ ဢွၵ်ႇၵႂႃႇလႄႈယဝ်ႉ။ ႁဝ်းၶႂ်ႈၼွၼ်း။ ဢဝ် ႁဝ်းၶႃႈသမ်ႉဢမ်ႇပႆႇၶႂ်ႈၼွၼ်းၶႃႈလူး။ ၵူၼ်းၼၼ်ႉယဝ်ႉဝႃႈ ဢွၵ်ႇၵႂႃႇလႄႈယဝ်ႉ။ ဢွၵ်ႇၵေႃႈဢွၵ်ႇလႆႈယူႇၶႃႈ။ ဢေႃႈၶႃႈ။ မီးလွင်ႈသိူင်ႇသိမ်းသင်ဢမ်ႇႁူႉ။ ၸဝ်ႈၸၢႆးသၢႆလၢဝ်ၼေႃႈၶႃႈ။ ဢေႃႈ ၼႃႈႁၢင်ႈလီ ပဵၼ်သူလူးၼႆႉ။ ၶႂၢင်းပၼ်ၶႃႈဢိတ်းၼိုင်ႈ ယႃႇပေၸႂ်လမ်ၼႃႈ။ ၶႃႈၵေႃႈႁွင်ႉၸိူင်ႉၼင်ႇ ၸဝ်ႈယိင်းႁဝ်းႁွင်ႉၵူၺ်းၼင်ႇၵဝ်ႇၶႃႈ။ မိူဝ်ႈလဵဝ် ၸဝ်ႈယိင်းသူမီးယူႇလႂ် ဢွၼ်ႁဝ်းပႆႇယၢမ်းလဵဝ်ၼႆႉ။ ဢူၺ်း ဢမ်ႇလႆႈၶႃႈ ဢမ်ႇလႆႈ။ ပေႃးဝႃႈၶႃႈႁဵတ်းၸိူင်ႉၼၼ်ၼႆတႄႉ ၶႃႈၼႆႉတေဢမ်ႇၵိုတ်းလိူဝ်သင်သေဢိတ်းၼၼ်ႉယဝ်ႉ။ ၼႃႈႁၢင်ႈလီ ပေႃးဝႃႈသူဢမ်ႇဢွၼ်ႁဝ်းၵႂႃႇ ၼႆႉၶႅၼ်းတေဢမ်ႇၵိုတ်းလိူဝ်သင်သေဢိတ်းၼၼ်ႉယဝ်ႉ။ ဢေႈ ၸဝ်ႈၸၢႆးသၢႆလၢဝ် မႃးယွၵ်ႇၽီယၵ်ႉၶႃႈႁႃႉၼႆႉ။ ၸဝ်ႈၸၢႆးသၢႆလၢဝ် ၼႃႈႁၢင်ႈလီ သူႁွင်ႉမၼ်းၶဝ်ႈမႃးတီႈၼႂ်းၶွင်ႉႁဝ်းႁဵတ်းသင်။ ပေႃးဝႃႈၶႂ်ႈႁူႉထၢမ်ဢဝ်ႁင်းၵူၺ်းၶႃႈလႄႈ၊ လွင်ႈဢၼ်ၼႆႉတႄႉ ၼႃႈႁၢင်ႈလီဢမ်ႇၵပ်းၵၢႆႇၸွမ်းၶႃႈ။ ဢူၺ်း ၵမ်းၵွၼ်ႇ ၼႆႉ မႃး ဢမ်ႇတူၺ်းၼႃႇ ၵူဝ်သေလႄႈ လုၵ်ႈဢွၼ်ႇသုမ်း။ မႃးၸွမ်းႁဝ်းၵမ်းလဵဝ်။ တီႈၵႂႃႇလႂ်။ မႃးၸွမ်းႁဝ်းၼၼ်ႉၼႃႇ။ ႁဝ်းဢမ်ႇၵႂႃႇ၊ တီႈၼႆႈၼႆႉပဵၼ်ဝၢၼ်ႈမိူင်းႁဝ်း။ သူသမ်ႉပေႃးလႆႈၺႃးလိုပ်ႈဢွၵ်ႇဝၢၼ်ႈမိူင်းယဝ်ႉ။ ႁဝ်းၼႆႉပဵၼ်ပေႃႈလုၵ်ႈၵၼ် မၼ်းဢမ်ႇၵပ်းၵၢႆႇ။ ၼႆႉ သူၼႆႉပဵၼ်ၽူႈမီးတၢင်းၽိတ်း ၵႂႃႇသွပ်ႇၶၢဝ်ႇၼႂ်းမူႇၸုမ်းႁဝ်း။ ၵွပ်ႈၼၼ်လႄႈ ၸဝ်ႈပီႈသၢႆလိူၼ်ၼႆႉ ႁႂ်ႈႁဝ်းပႂ်ႉၸွမ်းတူၺ်းသူ ယႃႇႁႂ်ႈပၼ်ၽၢတ်ႇႁၢႆတႃၼၼ်ႉယဝ်ႉ။ သူလူဝ်ႇလႆႈၵႂႃႇၸွမ်းႁဝ်းယၢမ်းလဵဝ်ၼႆႉၼႃႇ။ ယႃႇပေလၢတ်ႈသင်ယူႇယဝ်ႉ။ ႁဝ်းလူဝ်ႇဢွၼ်ၵၼ်ၵႂႃႇယၢမ်းလဵဝ်ၼႆႉ။ မႃး ႁဝ်းၵႂႃႇ။ ၼႃႈႁၢင်ႈလီ ဢွၼ်ႁဝ်းဢွၵ်ႇၵႂႃႇတီႈၼႆႈၵမ်းလဵဝ်။ ၶႃႈၼႆ ၸဝ်ႈၸၢႆး။ ၶုၺ်လႆႈယဝ်ႉ။ ၵူၺ်းၵႃႈဝႃႈ လူဝ်ႇလႆႈဢွၼ်ႁဝ်းဢွၵ်ႇၵႂႃႇတီႈၼႆႈႁႂ်ႈပူၼ်ႉ။ ၼႆႉပဵၼ်ၵူၼ်းႁဝ်းဢိူဝ်ႈ။ မိူဝ်ႈလဵဝ် ဢႅပ်ႇမၼ်းမီးတီႈၼႂ်းမိုဝ်းႁဝ်း၊ ၼၢင်းလီၼႆႉပဵၼ်ၵူၼ်းႁဝ်း၊ ႁဝ်းတႆႈတိုၼ်ႇၵေႃႈလႆႈယဝ်ႉ။ ၼၢင်းလီ ဢွၼ်ႁဝ်းၵႂႃႇယၢမ်းလဵဝ်ၼႆႉ။ ယႃႇၼႃႈ ၼၢင်းလီ။ ႁဵတ်းတွၼ်းၼင်ႇၶေႃႈတီႈသင်ႇႁဝ်း။ ႁိုဝ် ၵိူတ်ႇမႃးပဵၼ်ၼၢင်းလီၼႆႉ လႆႈယၢပ်ႇၸႂ်ယူႇၵူႈၶၢဝ်းယၢမ်းယဝ်ႉ။ မိူဝ်ႈလဵဝ်ၼႆႉ ဢလွင်းၵၢင်ႇၶႃႈ သႅင်လႄႈၶၼ် သၵ်ႉၵျႃႇႁဝ်းၶႃႈၼႆႉၵေႃႈ တွၼ်ႈၵဝ်ႇတႄႉ သုတ်းၵႂႃႇတီႈၼႆႈယဝ်ႉၶႃႈလႄႈ။